ဢေႃႈၶႃႈ မႂ်ႇသုင် ပေႃႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၽူႈပၼ်ႁႅင်းၶဝ်တင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 13 လိူၼ်ထူၼ်ႈ 2 ပီ 2023 မႃးႁူပ်ႉထူပ်းၺႃး ၶႃႈႁဝ်းၸၢႆးၸွမ် ၼႂ်းလၢႆးၵၢၼ် တိုၵ်းသူၼ်းပူၵ်းတိုၼ်ႇၵူၼ်းမိူင်းတႆးၼႆႉၶႃႈၼေႃႈ။ ၼႂ်းၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၺႃးၵၼ် လူၺ်ႈလွင်ႈၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်းၼႆႉၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ပၢင်တိုၵ်းတီႈမိူင်းရတ်ႉသျႃးလႄႈ ယူႇၶရဵၼ်းၼႆႉၶႃႈၼေႃႈ။ ရတ်ႉသျႃးၼၼ်ႉၵေႃႈ ယွၼ်ႉပိူဝ်ႈဝႃႈ မၼ်းဝူၼ်ႉဝႃႈ တေဢဝ်ၶၢဝ်းယၢမ်း 3 ဝၼ်း 7 ဝၼ်းသေလႄႈ ပူတ်းပႅတ်ႈ ပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး သေၵေႃႈ ၶိုၼ်းတင်ႈလူင်ပွင်ၸိုင်ႈမႂ်ႇ ပၼ်ယူႇၶရဵၼ်း ယိူင်းဢၢၼ်းတႃႇတေဢဝ်ၶၢဝ်းယၢမ်းပွတ်းပွတ်းသေလႄႈ ႁုပ်ႈသိမ်းလႆႈ ပူတ်းဢႃႇၼႃႇ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးလႆႈၼႆ ၸႂ်ႉႁႅင်းသိုၵ်းသေလႄႈတိုၵ်း။ ပၢင်တိုၵ်းၼႆႉ တႄႇၸႃႉမႃး ၸဵမ်မိူဝ်ႈပီ 2014။ မိူဝ်ႈပီ 2014 ၼၼ်ႉၵေႃႈ သိုၵ်းရတ်ႉသျႃး ဢဝ်ၶေႃႈဢၢင်ႈဝႃႈ သိုၵ်းယူႇၶရဵၼ်း ပူၼ်ႉပႅၼ် လူလၢႆၼိူဝ်ၸၢဝ်းၶိူဝ်းရတ်ႉသျႃးၶဝ် ဢၼ်ယူႇတီႈရတ်ႉၶရၢႆးမေးၼၼ်ႉၼႆသေ ဢဝ်ၶေႃႈဢၢင်ႈဢၼ်ၼႆႉသေလႄႈ သူင်ႇႁႅင်းသိုၵ်း ၶဝ်ႈမႃးတီႈမိူင်းယူႇၶရဵၼ်း တီႈရတ်ႉၶရၢႆးမေး။ ပေႃးဝႃႈသူင်ႇႁႅင်းသိုၵ်းမႃးၼႆ ဢၼ်ပဵၼ်ပရထႃးၼႃးထိပေႃးတီး ၶွင်ယူႇၶရဵၼ်း ၵေႃႉၵဝ်ႇၼၼ်ႉၵေႃႈ လႆႈတိုၵ်းၵၼ်တင်းရတ်ႉသျႃး ဢိတ်းဢွတ်း၊ ၵူၺ်းၵႃႈ ဢမ်ႇလႆႈပဵၼ်ပၢင်တိုၵ်းဢၼ်ယႂ်ႇလူင်တႄႉတႄႉ။ မိူဝ်ႈယၢမ်းၼင်ႇၼၼ် ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ်ၵေႃႈ ၸွႆႈထႅမ်ယူႇၶရဵၼ်း၊ ၵူၺ်းၵႃႈ ဢမ်ႇထိုင်တီႈထိုင်လႅၼ်။ ရတ်ႉသျႃးၵေႃႈ ဝူၼ်ႉဝႃႈ ႁဝ်းဢမ်ႇလႆႈမႃးတိုၵ်း ပူၼ်ႉပႅၼ်မိူင်းယူႇၶရဵၼ်း၊ ၵူၺ်းၵႃႈ ႁဝ်းတေမႃးပူတ်းပွႆႇ ၸၢဝ်းၶိူဝ်းရတ်ႉသျႃး ဢၼ်ယူႇဝႆႉတီႈမိူင်းရတ်ႉၶရၢႆးမေး ၸိုင်ႈမိူင်းၶွင်ယူႇၶရဵၼ်းၼၼ်ႉၼႆ။ ပေႃးဝႃႈမၼ်းဢဝ်ႁႅင်းသိုၵ်းၶဝ်ႈမႃး ယဝ်ႉၵေႃႈ မႃးဝၢင်းၽႅၼ် တႃႇတေလူင်းသဵင်ၵၢင်ၸႂ်ၵၼ်ဝႃႈ ၵူၼ်းၼႂ်းရတ်ႉၶရၢႆးမေးၼၼ်ႉ တေယူႇၸွမ်းလူင်ပွင်ၸိုင်ႈယူႇၶရဵၼ်းႁႃႉ၊ ဢမ်ႇၼၼ် တေယူႇၸွမ်းလူင်ပွင်ၸိုင်ႈရတ်ႉသျႃး။ ၵမ်းၼႆႉ ၵူၼ်းတီႈယူႇၼႂ်းရတ်ႉၶရၢႆးမေးၼၼ်ႉ သုၼ်ႇယႂ်ႇ ႁူဝ်ပၢၵ်ႇၼႆႉ 70 တေပဵၼ်ၵူၼ်းၸၢဝ်းၶိူဝ်းရတ်ႉသျႃး ဢၼ်ၸႂ်ႉၽႃႇသႃႇၵႂၢမ်းလၢတ်ႈၶွင်ရတ်ႉသျႃး။ ယဝ်ႉၵေႃႈ မိူဝ်ႈယၢမ်းဢၼ်ၽၢတ်ႇမႃးတီႈသႁၽၢပ်ႈသူဝ်ႇဝီႇယႅတ်ႉၼၼ်ႉ ဢၼ်ပဵၼ်ၵူၼ်းရတ်ႉသျႃးၼၼ်ႉ သမ်ႉလႆႈမႃးတူၵ်းမႅၼ်ႈယူႇၼႂ်းမိူင်းယူႇၶရဵၼ်း။ ႁဵတ်းၼႆသေလႄႈ ထိုင်တီႈပေႃးလႆႈဢဝ်ရတ်ႉၶရၢႆးမေးၼၼ်ႉ ၶဝ်ႈယူႇၼႂ်းၸိုင်ႈမိူင်းၶွင်ယူႇၶရဵၼ်း။ ၵမ်းၼႆႉ သႁၽၢပ်ႈသူဝ်ႇဝီႇယႅတ်ႉ တီႈတႅၵ်ႇၵႂႃႇၼၼ်ႉၵေႃႈ မိူင်းဢွၼ်ႇမိူင်းဢိတ်း တင်းၼမ်တင်းလၢႆ မိူၼ်ၸိူင်ႉၼင်ႇ မီးယူႇ 14 မိူင်း ဢၼ်လႆႈၽၢတ်ႇဢွၵ်ႇၵႂႃႇသေလႄႈ တင်ႈမိူင်းလႅဝ်းလႅဝ်းသဝ်းၶေႃ။ ၵမ်ႈၽွင်ႈၵေႃႈ ၵႂႃႇႁူမ်ႈၸွမ်းယူးရူပ်ႉ၊ ၵမ်ႈၽွင်ႈ ႁူမ်ႈၸွမ်းၼႃႇတူဝ်ႇၶဝ်သေလႄႈ ပဵၼ်ဢဵၼ်ႁႅင်းဝႆႉ။ မိူဝ်ႈယၢမ်းၼင်ႇၼၼ် ရတ်ႉသျႃးၵေႃႈ ဢမ်ႇမီးႁႅင်းသင်။ ဢမေႇရိၵၢၼ်ႇၵေႃႈ ယုမ်ႇယမ်ဝႆႉၸႂ်ၼိူဝ်ရတ်ႉသျႃးသေလႄႈ ဢမ်ႇထၢင်ႇဝႃႈ ရတ်ႉသျႃးၼႆႉ တေၶိုၼ်းၸႂ်ႉလွၵ်းလၢႆးၶွမ်ႇမိဝ်ႇၼိတ်ႉသေလႄႈ ၶိုၼ်းဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၵႂႃႇ၊ ပွႆႇႁႂ်ႈရတ်ႉသျႃးၼႆႉ ၶိုၼ်းမီးႁႅင်းမႃးၶိုၼ်း။ ဢႃႇဝုတ်ႉၶေႇမီႇ ဢႃႇဝုတ်ႉၼိဝ်းၶလီးယႃး တီႈဢၼ်ယူႇၶရဵၼ်းၶဝ်မီးၼၼ်ႉၵေႃႈ ဢဝ်ဢၢပ်ႈပၼ်ၼႂ်းမိုဝ်းရတ်ႉသျႃးသေလႄႈ မီးၶေႃႈတူၵ်းလူင်းၵၼ်ၵႂႃႇဝႃႈ တေၸွႆႈၵၼ်ႁူမ်ႇလူမ်ႈပၼ်ယူႇၶရဵၼ်း။ ၵူၺ်းၵႃႈ ၵမ်းလိုၼ်းမႃး မိူၼ်ၸိူင်ႉၼင်ႇ ရတ်ႉသျႃးၼႆႉ ၸႂ်ႉပိူင်ၵၢၼ် ဢဝ်ႁႅင်းသိုၵ်း ဢဝ်သိုၵ်းပဵၼ်ယႂ်ႇ သေၵေႃႈ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းသေလႄႈ လုၵ်ႉလၢမ်းမိူင်းပိူၼ်ႈလၢႆလၢႆမိူင်းသေ ႁဵတ်းႁႂ်ႈမိူင်းဢွၼ်ႇမိူင်းဢိတ်း ဢၼ်တႅၵ်ႇဢွၵ်ႇမႃးတီႈသႁၽၢပ်ႈသူဝ်ႇဝီႇယႅတ်ႉၼၼ်ႉ ဢမ်ႇပေႃးဝႆႉဝၢင်းၸႂ် ဢမ်ႇပေႃးတမ်းၸႂ်ၼိူဝ်ရတ်ႉသျႃးသေလႄႈ ဢွၼ်ၵၼ်ႁူမ်ႈၼႃႇတူဝ်ႇ ယဝ်ႉၵေႃႈ ပဵၼ်မိူင်းဢၼ်မီးဢမေႇရိၵၢၼ်ႇဢွၼ်ႁူဝ်ၼမ်းၼႃႈသေလႄႈ ၶဝ်ႈမႃးယူႇႁူမ်ႈႁွမ်းပွင်ၵၼ် ပဵၼ်မိူင်းဢူၺ်းလီၵၼ် ပဵၼ်ၼႃႇတူဝ်ႇ။ ပေႃးၸိူင်ႉၼၼ်ယဝ်ႉၼႆ လၢႆလၢႆမိူင်း တီႈဢမ်ႇၶဝ်ႈႁူမ်ႈၼႃႇတူဝ်ႇသေလႄႈ ယူႇပဵၼ်ၵၢင်ဝႆႉၵေႃႈမီး၊ ဢမ်ႇယူႇၽၢႆႇဢမေႇရိၵၢၼ်ႇ ဢမ်ႇယူႇၽၢႆႇၾရင်ႇသဵတ်ႈ ဢမ်ႇယူႇၽၢႆႇဢင်းၵိတ်ႉ ယဝ်ႉၵေႃႈ ဢမ်ႇလႆႈယူႇၸပ်းၽၢႆႇရတ်ႉသျႃး ယူႇၶိုင်ႈၵၢင်မၼ်းသေလႄႈ ၵႃႉၶၢႆတေႃႇၵူႈမိူင်းမိူင်း။ ဝၢႆးသေၼၼ်ႉယဝ်ႉ လၢႆလၢႆမိူင်း တီႈဢၼ်ၶတ်းၸႂ်ၸုၵ်းမၼ်ႈယူႇသိုဝ်ႈၵၢင်သေလႄႈ ၵႃႉၶၢႆတေႃႇၵူႈမိူင်းမိူင်း ႁဵတ်းၵေႃႉတေႃႇၵူႈမိူင်းမိူင်းၼၼ်ႉၼႆႉ ထိုင်မႃးပီ 2014 ၼၼ်ႉ ရတ်ႉသျႃးဢဝ်ႁႅင်းသိုၵ်းသေလႄႈ ၶဝ်ႈတိုၵ်းတီႈမိူင်းယူႇၶရဵၼ်း ၼႂ်းရတ်ႉၶရၢႆးမေး ၼႂ်းၸိုင်ႈမိူင်းၶွင် ၼႂ်း ၼႂ်းမိူင်းၶရၢႆးမီးယႃး ၵူၺ်းၵႃႈပဵၼ်ၸိုင်ႈမိူင်းၶွင်ယူႇၶရဵၼ်း။ ၵမ်းၼႆႉ ႁဵတ်းႁႂ်ႈမိူင်းဢၼ်ယၢမ်ႈပဵၼ်ၵၢင်ၸိူဝ်းၼၼ်ႉၵေႃႈ ဢမ်ႇႁတ်းယူႇပဵၼ်ၵၢင်သေလႄႈ လိူၵ်ႈၶၢင်ႈလိူၵ်ႈၽၢႆႇ မိူၼ်ၸိူင်ႉၼင်ႇ လၢႆလၢႆမိူင်းၵေႃႈ ၸပ်းၽၢၵ်ႇယူႇၽၢႆႇရတ်ႉသျႃး မိူၼ်ၸိူင်ႉၼင်ႇ ပႄႇလႃႇရုတ်ႉၶဝ်ၸိူဝ်းၼႆႉ။ ၵမ်းၼႆႉ လၢႆလၢႆမိူင်းၵေႃႈ ဢွၼ်ၵၼ်ၵႂႃႇယူႇႁူမ်ႈႁွမ်းၸွမ်းဢမေႇရိၵၢၼ်ႇၶဝ်သေလႄႈ တိတ်းတေႃႇၵပ်းသိုပ်ႇၵႃႉၶၢႆတေႃႇဢမေႇရိၵၢၼ်ႇၵမ်းသိုဝ်ႈ ဢဝ်တၢင်းၸွႆႈထႅမ်တီႈဢမေႇရိၵၢၼ်ႇၵမ်းသိုဝ်ႈ။ မိူၼ်ၸိူင်ႉၼင်ႇ သဝီႇတဵၼ်ႇၶဝ် ၾိၼ်ႇလႅၼ်ႇၶဝ်ၸိူဝ်းၼႆႉၵေႃႈ မိူဝ်ႈတၢင်းၶဝ်ၵေႃႈ ပဵၼ်မိူင်းတီႈယူႇပဵၼ်ၵၢင် ဢမ်ႇၸပ်းၽၢၵ်ႇၽၢႆႇလႂ် ႁဵတ်းၵေႃႉၵူႈၽၢႆႇ ၵႃႉၶၢႆတေႃႇၵူႈမိူင်းၼႆႉ။ ၵူၺ်းၵႃႈ ထိုင်မႃးပီ 2014 ၼၼ်ႉ လႆႈႁၼ်ဝႃႈ ရတ်ႉသျႃးၼႆႉ ဢၼ်မၼ်းလႆႈပၼ်ၶေႃႈမၼ်ႈၵႅၼ်ႇဝႃႈ တေတူၺ်းထိုင်ပၼ်မိူင်းယူႇၶရဵၼ်း တေဢမ်ႇပၼ်တၢင်ႇမိူင်းမႃးလုၵ်ႉလၢမ်းမိူင်းယူႇၶရဵၼ်း ပၼ်ၶေႃႈမၼ်ႈၵႅၼ်ႇဝႆႉ။ ၵူၺ်းၵႃႈ မၼ်းႁဵတ်းၸွမ်းသေလႄႈ မိူဝ်ႈထိုင်မႃးပီ 2014 ၼၼ်ႉ ဢဝ်ႁႅင်းသိုၵ်းၶဝ်ႈၵႂႃႇသေဢမ်ႇၵႃး ၵႂႃႇတဵၵ်းတဵင်ၵူၼ်းမိူင်း ႁႂ်ႈပဵၼ်ၸႂ်ၽၢႆႇမၼ်းသေၵေႃႈ လူင်းသဵင်ၵၢင်ၸႂ်။ ၵူၼ်းတီႈလူင်းသဵင်ၵၢင်ၸႂ်ၼၼ်ႉၵေႃႈ ဢၼ်ပဵၼ်ၵူၼ်းမိူင်းတီႈၶႂ်ႈယူႇၽၢႆႇယူႇၶရဵၼ်းၼၼ်ႉ ဢမ်ႇလႆႈလူင်းသဵင်ၵၢင်ၸႂ်လႄႈလႄႈ။ ယဝ်ႉၵေႃႈ ဢၼ်ပဵၼ်ၵူၼ်းတီႈဢၼ်ၶႂ်ႈယူႇၽၢႆႇရတ်ႉသျႃးၼၼ်ႉသေၵေႃႈ လႆႈလူင်းၵူႈႁိူၼ်း ဢဝ်ပုင်းသဵင်ၵၢင်ၸႂ်လိူၵ်ႈတင်ႈၼၼ်ႉ သဵင်ၵၢင်ၸႂ် တႃႇတေတွတ်ႇၶႅပ်းၵၢင်ၸႂ်သေ ၽၢတ်ႇဢွၵ်ႇၼၼ်ႉၼႆႉ ၵႂႃႇႁွတ်ႈၵူႈႁိူၼ်းႁိူၼ်း ၶိုၼ်ႈၵူႈႁိူၼ်း ယဝ်ႉၵေႃႈ ၵႂႃႇၶွၵ်ႉၽၵ်းတူပိူၼ်ႈ ၵူႈႁိူၼ်းႁိူၼ်းသေလႄႈ ၸႂ်ႉတွတ်ႇၶႅပ်းၵၢင်ၸႂ်။ ဢၼ်ၼႆႉပဵၼ်လွၵ်းလၢႆးရတ်ႉသျႃးၶဝ်ႁဵတ်းမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွၵ်းလၢႆးရတ်ႉသျႃးႁဵတ်းမႃးၼၼ်ႉ မၼ်းယၢမ်ႈလႆႈၶိုပ်ႈယဝ်ႉ တေၶႂ်ႈဢဝ် 1 သွၵ်ႇ၊ လႆႈ 1 သွၵ်ႇယဝ်ႉ တေၶႂ်ႈဢဝ် 1 ဝႃးၼႆ။ ထိုင်မႃးပီ 2021 ၼၼ်ႉ မၼ်းလႆႈၵႂႃႇ ၼႂ်းမိူဝ်ႈပီ 2014 လႆႈၵႂႃႇမိူင်းရတ်ႉၶရၢႆးမီးယႃးတင်းသဵင်ႈ။ လိူဝ်ၼၼ်ႉၵႃႈ ၼႂ်းပၢင်ႇလၢႆႇလမ် ထလေးလမ်ၼၼ်ႉၵေႃႈ မၼ်းလႆႈၵႂႃႇထႅင်ႈ။ ဢၼ်ၼၼ်ႉၵေႃႈ ပဵၼ်ပၢင်ႇလၢႆႇၶွင်ယူႇၶရဵၼ်းၵေႃႈဝႃႈ ဢၼ်ၸပ်းၵၼ်တင်းမိူင်းတူႇရၵီႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးဝႃႈမၼ်းလႆႈၸႂ်ႉလွၵ်းလၢႆးၼႆႉသေလႄႈ လႆႈဢွင်ႇမၢၼ်မႃးယဝ်ႉ ဢမ်ႇလႆႈၸႂ်ႉႁႅင်းသိုၵ်းတႄႉတႄႉဝႃႈဝႃႈသေလႄႈ သမ်ႉလႆႈမိူင်းၵႂႃႇငၢႆႈငၢႆႈၼႆ။ ၵေႃႈထၢင်ႇဝႃႈ တေပဵၼ်ၸိူင်ႉၼၼ်သေလႄႈ ဢၢၼ်းမႃးယိုတ်းဢဝ်ထႅင်ႈ ၼႂ်းသီႇႁႃႈမိူင်း မိူၼ်ၸိူင်ႉၼင်ႇ လူႇႁၢၼ်ႉ တူဝ်ႇၼႅတ်ႉ မႃႇရီႇယူႇပူဝ်ႇ လၢႆလၢႆမိူင်း ၼႂ်းႁႃႈမိူင်းၶွင်ယူႇၶရဵၼ်းၼၼ်ႉၼႆႉ ဢဝ်ႁႅင်းသိုၵ်း ၶဝ်ႈမႃးတိုၵ်း ၶဝ်ႈမႃးယိုတ်း ဝူၼ်ႉဝႃႈတေပူတ်းပႅတ်ႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးသေလႄႈ ဢၢၼ်းတင်ႈလူင်ပွင်ၸိုင်ႈမႂ်ႇ ဢၼ်ယူႇၽၢႆႇတႂ်ႈ ၵၢၼ်ၸီႉသင်ႇ ၵၢၼ်ၵုမ်းၵမ်ၶွင်ပူႇတိၼ်ႇ ပရထႃးၼႃးထိပေႃးတီးၶွင်ရတ်ႉသျႃးၼၼ်ႉၼႆႉ။ ၵူၺ်းၵႃႈ ပူႇတိၼ်ႇၵေႃႈထၢင်ႇဝႃႈ တေမိူၼ်ၸိူင်ႉၼင်ႇ လူင်ပွင်ၸိုင်ႈၵေႃႉၵဝ်ႇၸိူဝ်းၼၼ်ႉ၊ လူင်ပွင်ၸိုင်ႈၵေႃႉၵဝ်ႇၸိူဝ်းၼၼ်ႉ ယွၼ်ႉပိူဝ်ႈ လႆႈၵိၼ်ၸွမ်းရတ်ႉသျႃး၊ ရတ်ႉသျႃးလဵင်ႉဝႆႉ မိူၼ်ၶႆႇၼႂ်းႁိၼ်၊ ၶႂ်ႈၵိၼ်သင်ၵေႃႈမႅင်ႇ၊ ၶႂ်ႈလႆႈၸိူင်ႉႁိုဝ်ၵေႃႈပၼ်၊ ဢမ်ႇႁၢင်ႈႁႅၼ်းသင် တႃႇၸိူဝ်ႉၸၢတ်ႈဝၢၼ်ႈမိူင်း၊ ဢမ်ႇလႆႈႁၢင်ႈႁႅၼ်းသင် ဝႆႉယူႇမဝ်ၵိၼ်မၢင်သေလႄႈ ၵူမ်ႈၵွမ်းၼွမ်းတေႃႇရတ်ႉသျႃး။ ရတ်ႉသျႃးၵေႃႈ ယိုတ်းဢဝ်မိူင်းၶဝ်လႆႈၵႂႃႇ ၵမ်းဢိတ်းၵမ်းဢိတ်း။ ရတ်ႉသျႃးၵေႃႈ မီးပူတ်ႇပၢတ်ႇ မီးၼႃႈတီႈယိင်ႈယႂ်ႇ ၶဝ်ႈမႃးၵူႈဝၼ်းၵူႈဝၼ်း ၼႂ်းမိူင်းယူႇၶရဵၼ်းၼႆႉ။ ၵမ်းၼႆႉ ၵူၼ်းမိူင်းၼႆႉ ဢမ်ႇပဵင်းပေႃးၸႂ်ယဝ်ႉဝႃႈ မိူင်းႁဝ်းၼႆႉ ပဵၼ်မိူင်းတီႇမူဝ်ႇၶရေႇသီႇ၊ ႁဝ်းတေတူၵ်းယူႇၽၢႆႇတႂ်ႈၶွမ်ႇမိဝ်ႇၼိတ်ႉၼၼ်ႉ ဢမ်ႇပဵၼ်လႆႈယဝ်ႉ။ ဢၼ်ပဵၼ်ၵူၼ်းမိူင်း တင်းၼမ်တင်းလၢႆ ၼပ်ႉသႅၼ်ၼပ်ႉလၢၼ်ႉၵေႃႉမၼ်းသေလႄႈ လိုပ်ႈလမ်းပႅတ်ႈ ပရထႃးၼႃးထိပေႃးတီးၵေႃႉၵဝ်ႇ၊ ယဝ်ႉၵေႃႈ လိုပ်ႈလႆႈ ပရထႃးၼႃးထိပေႃးတီးၵေႃႉၵဝ်ႇၼႆႉၵေႃႈ ပၢႆႈၵႂႃႇယူႇၽၢႆႇတႂ်ႈ ဢႃႇၼႃႇဢေႃးၸႃႇၶွင်ပူႇတိၼ်ႇသေလႄႈ ဝၼ်းမိူဝ်ႈၼႆႉၵေႃႈ တိုၵ်ႉပၼ်ႁႅင်းပူႇတိၼ်ႇယူႇ ပဵၼ်ပရထႃးၼႃးထိပေႃးတီးၶွင်ယူႇၶရဵၼ်းၵေႃႉၵဝ်ႇ။ ပႅတ်ႉၵိၼ် လႅၼ်ၵိၼ် ၵူင်းၵိၼ် ၶူဝ်းၶွင်ၽႅၼ်ႇလိၼ်ၼိူဝ်လိၼ် ၼႂ်းမိူင်းၶွင်ယူႇၶရဵၼ်းၼၼ်ႉ တင်းၼမ်တင်းလၢႆ ၶဝ်ႁွင်ႉဝႃႈ ထုၸရိတ်ႉ။ ၵမ်းၼႆႉ ထိုင်ၵူၼ်းမိူင်း ၼပ်ႉသႅၼ်ၼပ်ႉလၢၼ်ႉၵေႃႉသေလႄႈ လိူၵ်ႈ လိုပ်ႈပႅတ်ႈ ပရထႃးၼႃးထိပေႃးတီးၵေႃႉၵဝ်ႇၼၼ်ႉယဝ်ႉၼႆ ၶိုၼ်းလိူၵ်ႈတင်ႈမႂ်ႇ။ ပေႃးဝႃႈလိူၵ်ႈတင်ႈမႂ်ႇၼၼ်ႉၼႆ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး လႆႈၶိုၼ်ႈမႃးပဵၼ် ပရထႃးၼႃးထိပေႃးတီး။ ပေႃးဝႃႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး ၶိုၼ်ႈမႃးပဵၼ် ပရထႃးၼႃးထိပေႃးတီးယဝ်ႉၼႆ ဢမ်ႇမိူၼ်ၵေႃႉၵဝ်ႇယဝ်ႉ။ ဢမ်ႇမိူၼ်ၵေႃႉၵဝ်ႇ ရတ်ႉသျႃးဢမ်ႇၵုမ်းၵမ်လႆႈ။ ယွၼ်ႉပိူဝ်ႈရတ်ႉသျႃးဢမ်ႇၵုမ်းၵမ်လႆႈလႄႈ ပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီးၼၼ်ႉ မၼ်းၸဝ်ႈလၢတ်ႈဝႃႈ ႁဝ်းတေႁဵတ်းၵေႃႉယူးရူပ်ႉ၊ ႁဝ်းတေႁဵတ်းၵေႃႉၼႃႇတူဝ်ႈ။ မိူဝ်ႈတၢင်းၵေႃႈ မီးပေႃႇလသီႇ မီးၼႃႇယူဝ်းပၢႆးၸိူင်ႉၼႆ တေႁူမ်ႈ EU ၼင်ႇႁိုဝ် မိူင်းယူႇၶရဵၼ်းၼၼ်ႉ တေပဵၼ်မိူင်းတီႇမူဝ်ႇၶရေႇသီႇလႄႈ ၵူၼ်းမိူင်းမီးလွင်ႈၽဵင်ႇပဵင်းၼၼ်ႉၼႆႉ ပရထႃးၼႃးထိပေႃးတီး ဝေႃးလူဝ်ႇတီႇမီႇ ၸႄႇလႅၼ်ႇသၵီး မၼ်းၸဝ်ႈလၢတ်ႈဝႃႈ တေပူၵ်းပွင်မိူင်းယူႇၶရဵၼ်းႁႂ်ႈၶိုၼ်ႈယႂ်ႇ၊ တေၵပ်းသိုပ်ႇၵႃႉၶၢႆတေႃႇ EU လႄႈ ယူးရူပ်ႉၶဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးသမ်ႉဝႃႈ ပေႃးပဵၼ်ၸိူင်ႉၼႆ မိူၼ်တင်းဝႃႈ သူဢဝ်မၢၵ်ႇၵွင်ႈ လဝ်းၵွင်ႈၼႆႉ မႃးၸီႉသႂ်ႇ ၶေႃးႁွႆႁဝ်းယဝ်ႉ။ ပေႃးပဵၼ်ၸိူင်ႉၼႆ ႁဝ်းဢမ်ႇၸၢင်ႈပွႆႇႁႂ်ႈ ၸႄႇလႅၼ်ႇသၵီးၼႆႉ သိုပ်ႇမီးဢမ်းၼၢတ်ႈၵႂႃႇလႆႈထႅင်ႈ။ ရတ်ႉသျႃးမၢင်ႇၵူႈလၢႆး ဢဝ်ၵူၼ်းမိူင်း ၸိူဝ်းဢၼ်ၶႂ်ႈၽၢတ်ႇဢွၵ်ႇတီႈယူႇၶရဵၼ်း ၸိူဝ်းဢၼ်ပဵၼ်လုၵ်ႈသမုၼ်ၶွင်ပူႇတိၼ်ႇ ဢၼ်ပဵၼ်လုၵ်ႈလဵင်ႉၶွင်ပူႇတိၼ်ႇ ဢၼ်လႆႈၵိၼ်ၸွမ်းပူႇတိၼ်ႇၼၼ်ႉၼႆႉ ယုၵ်ႉဢဝ်ၸၢဝ်းၶိူဝ်း တၢင်ႇၸၢဝ်းၶိူဝ်း ၸိူဝ်းဢၼ်လုၵ်ႉတေႃႇသူႈတေႃႇလူင်ပွင်ၸိုင်ႈၵၢင် မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး ဝေႃးလူဝ်ႇတီႇမီႇ ၸႄႇလႅၼ်ႇသၵီးၼၼ်ႉၼႆႉ ဢဝ်ၵႂႃႇပၼ်ၸၢဝ်းၶျႅတ်ႉၶျႅၼ်းၶဝ် ႁႂ်ႈမီးၼမ်ႉၸႂ်ၶႂ်ႈၽၢတ်ႇဢွၵ်ႇမိူင်းယူႇၶရဵၼ်း ယဝ်ႉၵေႃႈ ဢဝ်တၢင်းၸွႆႈထႅမ်တီႈရတ်ႉသျႃးသေလႄႈ ႁႃလွၵ်းလၢႆးၵူႈတၢင်း တႃႇတေၽၢတ်ႇဢွၵ်ႇတႂ်ႈယူႇၶရဵၼ်းသေ ယူႇတႂ်ႈရတ်ႉသျႃး။ တႄႉတႄႉမႃးၼၼ်ႉ ၵၢၼ်ယူႇတႂ်ႈရတ်ႉသျႃးၼၼ်ႉ သင်ၸိူဝ်ႉဝႃႈ ရတ်ႉသျႃးႁဵတ်းလီ ရတ်ႉသျႃးပူၵ်းပွင်တီႈလီ ရတ်ႉသျႃးႁဵတ်းပၼ်ႁႂ်ႈမီးလွင်ႈၽဵင်ႇပဵင်း မိူင်း 14 မိူင်းၼၼ်ႉၵေႃႈ တေဢမ်ႇၽၢတ်ႇဢွၵ်ႇသႁႃႇၽၢပ်ႈသူဝ်ႇဝဵတ်ႉ၊ သႁႃႇၽၢပ်ႈသူဝ်ႇဝဵတ်ႉၵေႃႈ တေဢမ်ႇလူႉလႅဝ်ၵူၼ်ႇပင်း။ ၵမ်းၼႆႉ ထိုင်မႃးပၢၼ် ပရထႃးၼႃးထိပေႃးတီး ပူႇတိၼ်ႇၵေႃႈ သင်ဝႃႈမၼ်းပူၵ်းပွင်တီႈလီလႄႈ မီးလွင်ႈၽဵင်ႇပဵင်း မီးလွင်ႈထႃႇႁၢင်ႈ မီးလွင်ႈတီႇမူဝ်ႇၶရေႇသီႇ ဝႃႈၼႆၸိုင် ၵူၼ်းမိူင်းၵေႃႈ တေဢမ်ႇသၢၼ်ၶတ်း လွၵ်းလၢႆးႁဵတ်းသၢင်ႈၶွင်ပူႇတိၼ်ႇ။ မိူင်းႁိမ်းႁွမ်းၸိူဝ်းၼႆႉၵေႃႈ တေဢမ်ႇပိၵ်ႉပႅတ်ႈပၢႆးမၢၵ်ႈမီးၶွင်ပူႇတိၼ်ႇ။ ယွၼ်ႉပိူဝ်ႈဝႃႈ မိူင်းႁိမ်းႁွမ်းၶဝ် ယူးရူပ်ႉၶဝ် EU ၶဝ် တႃဝၼ်းတူၵ်းၶဝ် ပိၵ်ႉပႅတ်ႈပၢႆးမၢၵ်ႈမီးၶွင်ပူႇတိၼ်ႇ။ ယဝ်ႉၵေႃႈ ပူႇတိၼ်ႇၼၼ်ႉ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇၼၼ်ႉတႄႉၵေႃႈ ဝႆႉပဵၼ်ထီႉၼိုင်ႈ။ ၵူၺ်းၵႃႈ လွင်ႈယူႇၵိၼ်ၵူၼ်းမိူင်းၶွင်မၼ်းၼၼ်ႉၵေႃႈ ဢၼ်ပဵၼ်လုၵ်ႈၵူၼ်းမီး ဢၼ်ပဵၼ်လုၵ်ႈသထေးၶဝ်တႄႉၵေႃႈ လႆႈယူႇငၢႆႈလူမ်ၸႂ်။ ဢၼ်ပဵၼ်ၸဝ်ႈဢႃႇၼႃႇၸိူဝ်းၼႆႉ လႆႈယူႇငၢႆႈလူမ်ၸႂ်။ ၵူၺ်းၵႃႈ ၵူၼ်းမိူင်းၸိူဝ်းၼၼ်ႉၵေႃႈ ပၢႆႈဢွၵ်ႇမိူင်းၵႂႃႇသေလႄႈ ၵႂႃႇႁႃၵိၼ်မိူင်းပိူၼ်ႈၵေႃႈ မီးဝႆႉတင်းၼမ်တင်းလၢႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပရထႃးၼႃးထိပေႃးတီး ဝေႃးလူဝ်ႇတီႇမီႇ ၸႄႇလႅၼ်ႇသၵီးၼၼ်ႉၼႆႉ မၼ်းၸဝ်ႈ တင်ႈတႄႇမၼ်းၸဝ်ႈလဵၼ်ႈၸိူင်း ၼႂ်းၸိူင်းတီႈမၼ်းၸဝ်ႈလဵၼ်ႈယူႇၼၼ်ႉ မၼ်းလၢတ်ႈဝႃႈ ၵဝ်တေပဵၼ်ၵူၼ်းၵေႃႉဢၼ် ၾရင်ႇၼႆႉ ၶဝ်ဢမ်ႇမီးၶႃႈလူး ဢၼ်ဝႃႈ ဢေႃႈ ဝႃႈၶႃႈ ဝႃႈၼႆ ၶဝ်ဢမ်ႇမီးၶႃႈလူးၼေႃႈ။ ၶဝ်ဝႃႈ ဢၢႆၼႆၶႃႈလူးၼႃႇ။ ၵဝ်တေပဵၼ်ၵူၼ်းၵေႃႉဢၼ် ပဵၼ်ပရထႃးၼႃးထိပေႃးတီး ၸွမ်ပွင်ၸိုင်ႈလူင်မိူင်းယူႇၶရဵၼ်းသေလႄႈ ႁႄႉႁၢမ်ႈပိၵ်ႉဢိုတ်းပႅတ်ႈ လွင်ႈၵူတ်ႉၵိၼ်လႅၼ်ၵိၼ်ၶူဝ်းၶွင်ၽႅၼ်ႇလိၼ် လွင်ႈဢၼ်ဢမ်ႇမီးလွင်ႈၽဵင်ႇပဵင်း လွင်ႈဢၼ်ပေႉၵိၼ်တဵၵ်းတဵင်လူလၢႆၵူၼ်းမိူင်းႁဝ်းၼၼ်ႉ ၵဝ်တေပဵၼ်လူင်ပွင်ၸိုင်ႈၵေႃႉဢွၼ်တၢင်းသုတ်းသေလႄႈ ၵႄႈၶႆမူၼ်ႉမႄးၵႂႃႇ။ ႁဵတ်းၼႆသေလႄႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီး လုၵ်ႉဢဝ်ၼႂ်းၸိူင်းၼၼ်ႉသေလႄႈ ဝၢႆးသေမၼ်းလဵၼ်ႈၸိူင်းယဝ်ႉၼႆ ၵူၼ်းမိူင်းလၢႆလၢႆမိူင်း ဢွၼ်ၵၼ်သူၼ်ၸႂ်သႂ်ႇၸႂ် ၼိူဝ်ၸိူင်းတီႈမၼ်းလဵၼ်ႈတႄႉတႄႉ ယဝ်ႉၵေႃႈ လႆႈငိုၼ်း ၼပ်ႉလၢႆပၢၵ်ႇလၢၼ်ႉတေႃႇလႃႇ တီႈမၼ်းလႆႈၶၢႆ ၶႅပ်းဝီႇတီႇဢူဝ်ႇၶွင်မၼ်း ၶႅပ်း DVD ၶွင်မၼ်းၼၼ်ႉၼႆႉ လႆႈၶၢႆ ၼၼ်ႉၸိုင်ဝႃႈ လိၶသိတ်ႉၼင် ၼၼ်ႉၵေႃႈ ၸိူင်းမၼ်းလႆႈၶၢႆ ပေႃႇရိသတ်း ၶွမ်ႇပၼီႇၶွင်မၼ်း လႆႈၶၢႆတင်းၼမ်တင်းလၢႆ။ ၵမ်းၼႆႉ ႁဵတ်းႁႂ်ႈမၼ်းၶဝ်ႈထိုင်ႁူၵူၼ်းလုၼ်ႈမႂ်ႇၶဝ် သႅၼ်းႁုၼ်ႈမႂ်ႇၶဝ် ၵူၼ်းဢၼ်ဝူၼ်ႉၵႂၢင်ႈႁၼ်ၵႆၶဝ်ၼႆႉ ၵူၼ်းလုၼ်ႈမႂ်ႇ သႅၼ်းႁုၼ်ႈမႂ်ႇ ၵူၼ်းဢၼ်ပၢႆးဝူၼ်ႉၵႂၢင်ႈၵႆၼၼ်ႉၼႆႉ ဢွၼ်ထိုင်မႃးပၢင်လိူၵ်ႈတင်ႈၼၼ်ႉၼႆႉ ၸႄႇလႅၼ်ႇသၵီး ဢဝ်တူဝ်မၼ်းၶဝ်ႈမႃးလဵၼ်ႈၵၢၼ်မိူင်းသေလႄႈ မႃးတင်ႈပႃႇတီႇၵၢၼ်မိူင်းသေယဝ်ႉၵေႃႈ လႆႈမႃးပဵၼ်ႁူဝ်ၼႃႈပႃႇတီႇၵၢၼ်မိူင်းဢၼ်ၼိုင်ႈ။ ယဝ်ႉၵေႃႈ လႆႈထုၵ်ႇတၢင်းၵူၼ်းမိူင်းယူႇၶရဵၼ်းၶဝ် ဢၼ်ဢိမ်ႇမိူဝ်ႇၸၢၼ်ႇၸၢင် ပရထႃးၼႃးထိပေႃးတီးၵေႃႉၵဝ်ႇၸိူဝ်းၼၼ်ႉ ၸွမ်ပွင်ၸိုင်ႈၵေႃႉၵဝ်ႇၸိူဝ်းၼၼ်ႉ ယဝ်ႉၵေႃႈ ပဵၼ်သဵၼ်ႈတၢင်းလိူၵ်ႈ ပဵၼ်တၢင်းမုင်ႈမွင်း ပဵၼ်ၶႂၢမ်းဝင် တွၼ်ႈတႃႇ မိူင်းယူႇၶရဵၼ်းႁဝ်းယဝ်ႉ ၼႆသေလႄႈ ဢွၼ်ၵၼ် ယုၵ်ႉယွင်ႈပၼ်ႁႅင်း တွတ်ႈၶႅပ်းၵၢင်ၸႂ်ပၼ် ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ထိုင်တီႈပေႃးလႆႈပဵၼ်မႃး ၸွမ်ပွင်ၸိုင်ႈလူင်မိူင်းယူႇၶရဵၼ်း တေႃႇထိုင်ဝၼ်းမိူဝ်ႈၼႆႉ။ ၵူၺ်းၵႃႈ လႆႈမႃးသေတႃႉၵေႃႈ ၼင်ႇဢၼ်ပေႃႇလသီႇ ၼင်ႇဢၼ်ၼႃႇယူဝ်းပၢႆး ၼင်ႇဢၼ်ယိူင်းဢၢၼ်းၶွင် ဝေႃးလူဝ်ႇတီႇမီႇ ၸႄႇလႅၼ်ႇသၵီးၼၼ်ႉၼႆႉ ဢမ်ႇမိူၼ် ဢမ်ႇပဵၼ်မႃး ၼင်ႇဢၼ်မၼ်းၸဝ်ႈၶႂ်ႈပဵၼ်။ ယွၼ်ႉပိူဝ်ႈဝႃႈ ၵူၼ်းႁိမ်းႁွမ်းမၼ်းၸဝ်ႈ ၵူၼ်းၶႅပ်ႇၶၢင်ႈမၼ်းၸဝ်ႈ ၵူၼ်းႁူမ်ႈၼႃႈၵၢၼ်မၼ်းၸဝ်ႈၼၼ်ႉ တိုၵ်ႉမီးၵၢၼ်ၵူတ်ႉၵိၼ် လႅၼ်ၵိၼ် ၵူင်ၵိၼ် ၶူဝ်းၶွင်ၽႅၼ်ႇလိၼ်လႄႈ တင်းၼမ်တင်းလၢႆ ဢၼ်ႁွင်ႉဝႃႈ ထႆးၶဝ်ႁွင်ႉဝႃႈ ၵၢၼ်ထုၸရိတ်ႉ ၵၢၼ်ၵူတ်ႉၵူင် ၵၢၼ်လႅၼ်ၵိၼ်ၼၼ်ႉၼႃႇ တိုၵ်ႉမီးတင်းၼမ်တင်းလၢႆ။ မၼ်းၸဝ်ႈၵေႃႈ တိုၵ်ႉတေၸႃႉၶိုၼ်ႈမႃးၵူၺ်းလႄႈ ပေႃးတေၽဵဝ်ႈပႅတ်ႈၵမ်းလဵဝ် သမ်ႉၵူဝ်မၼ်းမီးလွင်ႈၽိတ်းၽႅၵ်ႇၵၼ် ၼႂ်းမုၵ်ႉၸုမ်းၶဝ်၊ သမ်ႉၵူဝ်မၼ်းမီးလွင်ႈၽိတ်းၽႅၵ်ႇၵၼ် တႅၵ်ႇငၢၵ်ႈၵၼ် ၼႂ်းပႃႇတီႇၶွင်ၶဝ်လႄႈ ၵႃႈလႆႈပွႆႇၵႂႃႇ ဢမ်ႇၸၢင်ႈဢဝ်ဢယေးသင်တႄႉတႄႉ ဢမ်ႇၸၢင်ႈလိုပ်ႈလမ်းပႅတ်ႈတႄႉတႄႉ။ ႁဵတ်းၼၼ်သေလႄႈ ၵူၼ်းမိူင်းၼႆႉ ၶိုၼ်းဢွၼ်ၵၼ်ႁၼ်ဝႃႈ လူင်ပွင်ၸိုင်ႈၼႆႉၵေႃႈ လႆႈမႃးၵေႃႈ မိူၼ်ၵၼ်ၵူၺ်းၵၼ်လႃႈၼႆ။ ႁဝ်းမုင်ႈမွင်းဝႃႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼႆႉ တေပဵၼ်ပရထႃးၼႃးထိပေႃးတီး တီႈဢၼ်မႃးပူတ်းပႅတ်ႈ ၵူၼ်းၵူတ်ႉ ၵူၼ်းလႅၼ် ၵူၼ်းၵူင်ၵိၼ်ၼၼ်ႉ ႁဵတ်းသင်လႄႈ ဝၼ်းမိူဝ်ႈၼႆႉၼႆႉ ယင်းတိုၵ်ႉၵိုတ်းထႅင်ႈတင်းၼမ်လႃႇၼႆ ၵူၼ်းမိူင်းၼႆႉ ဢွၼ်ၵၼ်ႁၼ်ၽိတ်းၼိူဝ်ပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ မႃးတင်းၼမ်တင်းလၢႆ ယဝ်ႉၵေႃႈ ႁဵတ်းႁႂ်ႈ ၶၼႅၼ်းသဵင်မၼ်း ႁဵတ်းႁႂ်ႈသဵင်ဢၼ်ပၼ်ႁႅင်းမၼ်းၼၼ်ႉ လူတ်းလူင်းၵႂႃႇတင်းၼမ်တင်းလၢႆ။ သင်ဝႃႈ လိူၵ်ႈတင်ႈမႃးထႅင်ႈၵမ်းၼၼ်ႉ ထၢင်ႇလႄႈ ပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼၼ်ႉ တေဢမ်ႇၸၢင်ႈလႆႈၶိုၼ်ႈမႃးပဵၼ်ၸွမ်ပွင်ၸိုင်ႈလႆႈ။ ယွၼ်ႉပိူဝ်ႈၵူၼ်းမိူင်းၼႆႉ ႁၼ်ၽိတ်းဝႃႈ ဢေႃႈ မၼ်းၵေႃႈဢမ်ႇပိူင်ႈသင်ၵၼ်တင်းၵေႃႉၵဝ်ႇ မၼ်းဢမ်ႇပိူင်ႈသင်ၵၼ်တင်းၵေႃႉတီႈပူၼ်ႉမႃး ၸိူဝ်းၼၼ်ႉလူင်ၼႆ ၵူၼ်းမိူင်းၵေႃႈႁၼ်ၽိတ်းၼိူဝ်မၼ်း ယွၼ်ႉပိူဝ်ႈမၼ်းၵႄႈၶႆလႆႈ လွင်ႈၵၢၼ်ၵူတ်ႉၵူင်။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ မၼ်းပဵၼ်ၵူၼ်းၵဝ်ႇ ဢၼ်ယူႇဝႆႉၼႂ်းပႃႇတီႇၶွင်မၼ်း ဢၼ်ယူႇဝႆႉၼႂ်းတႅၼ်းၽွင်းၶွင်မၼ်း တေလိုပ်ႈလမ်းပႅတ်ႈၵမ်းလဵဝ်ၵေႃႈဢမ်ႇၸၢင်ႈ တေပူတ်းပႅတ်ႈၵမ်းလဵဝ်ၵေႃႈ သမ်ႉၵူဝ်မၼ်းတုမ်ႉတိူဝ်ႉ တေႃႇမုၵ်ႉၸုမ်းၶိုၼ်းဢိူဝ်ႈၼႆၵေႃႈ လႆႈယဵၼ်ႉၵၼ်ႈၵႂႃႇ။ တေႃႇထိုင်ပေႃးမီးမႃးပၢင်တိုၵ်း မိူဝ်ႈပီ 2021 ပရထႃးၼႃးထိပေႃးတီး ပူႇတိၼ်ႇၼၼ်ႉ လၢတ်ႈဝႃႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼၼ်ႉ ဢဝ်ၵွင်ႈတၢင်းတႃဝၼ်းတူၵ်း ယူးရူပ်ႉၶဝ် မႃးၸေႃႇၶေႃးႁွႆ မႃးငႃသႂ်ႇၶေႃးႁွႆႁဝ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇႁိုဝ်တေႁၵ်ႉသႃလႆႈ ၸိုင်ႈမိူင်းလူင်ႁဝ်း ၼင်ႇႁိုဝ်တေႁၵ်ႉသႃလႆႈ ၽႅၼ်ႇလိၼ်ၶွင်ႁဝ်းၼၼ်ႉ ႁဝ်းတိုၼ်းလူဝ်ႇလႆႈသူင်ႇႁႅင်းသိုၵ်း ၶဝ်ႈတိုၵ်း ၶဝ်ႈပူတ်းပႅတ်ႈ ၸႄႇလႅၼ်ႇသၵီႇ ၼႂ်းၶၢဝ်းတၢင်း 3 ဝၼ်း 7 ဝၼ်းယဝ်ႉ။ ဢၼ်ၼၼ်ႉၵေႃႈ ပဵၼ်လွင်ႈမၼ်ႈၸႂ်လူင် ပူႇတိၼ်ႇသေလႄႈ ယွၼ်ႉပိူဝ်ႈဝႃႈ မိူဝ်ႈဢွၼ်တၢင်းၼႆႉ မိူဝ်ႈပႆႇၺႃး ပရထႃးၼႃးထိပေႃးတီး ၸႄႇလႅၼ်ႇသၵီႇ လုၵ်ႉၶိုၼ်ႈမႃးတေႃႇသူႈတေႃႇ ပရထႃးၼႃးထိပေႃးတီး ပူႇတိၼ်ႇၼၼ်ႉၼႆႉ မိူင်းလႂ်ၵေႃႈၵဵင်ၵူဝ် မိူင်းလႂ်ၵေႃႈဢၢၼ်းၼႃႇ မိူင်းလႂ်ၵေႃႈၵဵင်ၸႂ် မိူင်းရတ်ႉသျႃးတႄႉတႄႉ။ ယွၼ်ႉပိူဝ်ႈဝႃႈ ရတ်ႉသျႃးၼၼ်ႉ မၼ်းပဵၼ်ၶွမ်ႇမိဝ်ႇၼိတ်ႉသေလႄႈ ၵၢၼ်ပိုၼ်ၽၢဝ်ႇ ၵၢၼ်ၸွင်ႇၺႃႇ ၵၢၼ်ၶူဝ်းသၼႃးမၼ်းၼၼ်ႉ လၢတ်ႈဝႃႈ မၼ်းမီးၵွင်ႈၵၢင်ႇဢၼ်ၶႅမ်ႉတီႈသုတ်းၼႂ်းၵမ်ႇၽႃႇ ၶႅမ်ႉလိူဝ်ဢမေႇရိၵၢၼ်ႇၵႂႃႇထႅင်ႈ။ ယဝ်ႉၵေႃႈ ၶိူင်ႈလၢၵ်ႈၼၢၵ်ႈမၼ်းၵေႃႈ မီးၼမ်တႄႉတႄႉဝႃႈဝႃႈ၊ ႁႅင်းသိုၵ်းမၼ်းၵေႃႈ ၼပ်ႉလၢၼ်ႉၵေႃႉမၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းထၢင်ႇဝႃႈ ၵူၼ်းတလုၵ်ႈၶီႈပႅၵ်ႇဢၼ် မိူၼ်ၸိူင်ႉၼင်ႇ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼၼ်ႉ တေမိူၼ်ၸိူင်ႉၼင်ႇၼႂ်းၼင် တေမိူၼ်ၸိူင်ႉၼင်ႇ မီးၵူၼ်းယူႇပိူင်လင်သေလႄႈ ဝၢင်းၽႅၼ်။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ်။ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼၼ်ႉ တေႃႇသူႈတႄႉတႄႉ။ ယိူင်းဢၢၼ်း 3 ဝၼ်း 7 ဝၼ်း ဢမ်ႇလႆႈမႃးသေဢမ်ႇၵႃး ထိုင်တီႈပေႃးထိုင်မႃး ၸမ်တေထိုင် 1 ပီ ထႅင်ႈမွၵ်ႈဢႃးတိတ်ႉလဵဝ်ၵူၺ်းယဝ်ႉ တေထိုင် 1 ပီယဝ်ႉ။ ၵမ်းၼႆႉ ႁဵတ်းၸိူင်ႉၼၼ်သေလႄႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼၼ်ႉ မၼ်းၸဝ်ႈၶိုၼ်းလႆႈသဵင်ၵၢင်ၸႂ်ၵူၼ်းမိူင်းမႃးတင်းၼမ်။ ဢေႃႈ မိူဝ်ႈၵႃႈပူၼ်ႉမႃး တီႈမၼ်းၸဝ်ႈဢမ်ႇပူတ်းပႅတ်ႈ တီႈမၼ်းၸဝ်ႈဢမ်ႇလိုပ်ႈလမ်းပႅတ်ႈ ၵူၼ်းဢၼ်ယူႇႁိမ်းၶၢင်ႈမၼ်းၸိူဝ်းၼၼ်ႉ ယွၼ်ႉပိူဝ်ႈမၼ်းၵူဝ်ပၼ်ႁႃၽၢႆႇၼႂ်းၶွင်ပႃႇတီႇၶဝ် ၽိတ်းပိူင်ႈ ႁၼ်ၽိတ်းႁၼ်ပိူင်ႈၵၼ်လႄႈ မၼ်းၸဝ်ႈဢမ်ႇၸၢင်ႈႁဵတ်းဢေႃႈ။ ပေႃးပဵၼ်ၸိူင်ႉၼၼ် ဝၼ်းမိူဝ်ႈၼႆႉ မၼ်းတေႃႇသူႈ ႁတ်းတေႃႇသူႈ မိူၼ်ၸိူင်ႉၼင်ႇ ရတ်ႉသျႃး မၢႆသွင်ၶွင်ၵမ်ႇၽႃႇၼၼ်ႉ ပွင်ႇဝႃႈ မၼ်းမီးတၢင်းႁတ်းႁၢၼ်တႄႉတႄႉ၊ မၼ်းမီးၵႂၢမ်းတင်ႈၸႂ်တႄႉတႄႉ၊ မၼ်းမီးယိူင်းဢၢၼ်းသုင်တႄႉတႄႉ။ ၵူၼ်းမိူင်းဢဝ်ၶိုၼ်းဢွၼ်ၵၼ်မႃးပၼ်ႁႅင်းမၼ်း ၼပ်ႉလၢႆလၢႆလၢၼ်ႉ လၢႆလၢႆသိပ်းလၢၼ်ႉ ဢွၼ်ၵၼ်ပၼ်ႁႅင်းမၼ်း တင်းၼမ်တင်းလၢႆ ႁဵတ်းႁႂ်ႈၸိုဝ်ႈသဵင် ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼၼ်ႉ ၶိုၼ်းလီမႃးတႄႉတႄႉဝႃႈ။ ၵမ်းၼႆႉ ယွၼ်ႉပိူဝ်ႈၵူၼ်းမိူင်းၼႆႉ ၶိုၼ်းၸုၵ်းမၼ်ႈယူႇၽၢႆႇမၼ်းသေလႄႈ ၶိုၼ်းမီးႁႅင်းၸႂ်။ မၼ်းၸဝ်ႈမီးႁႅင်းၸႂ်သေဢမ်ႇၵႃး ယူးရူပ်ႉတႃဝၼ်းတူၵ်းၶဝ် မိူင်းႁိမ်းႁွမ်း ဢၼ်ယူႇၸပ်းလႅၼ်လိၼ်ရတ်ႉသျႃး ဢၼ်လုၵ်ႉတႅၵ်ႇဢွၵ်ႇမႃးတီႈသႁၽၢပ်ႈသူဝ်ႇဝီႇယႅတ်ႉၼၼ်ႉၵေႃႈ ၶိုၼ်းႁၼ်ဝႃႈ တေႃႇၼင်ႇယူႇၶရဵၼ်းၼႆႉ ယင်းမီးၶေႃႈလပ်ႉလွင်း ယင်းမီးၶေႃႈႁပ်ႉႁွင်း ယင်းမီးၶေႃႈမၵ်းမၼ်ႈ ဝႃႈရတ်ႉသျႃးၶဝ် ၶႄႇၶဝ် ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ၾရင်ႇသဵတ်ႈၶဝ် တေဢဝ်ႁူမ်ႇလူမ်ႈလႄႈ ၵုမ်းၶွင်းဝၢၼ်ႈမၼ်းၼၼ်ႉ ထိုင်မႃးဝၼ်းမိူဝ်ႈၼႆႉ ရတ်ႉသျႃးမႃးတိုၵ်းၸိူင်ႉၼႆၼႆႉ ဝၼ်းၼိုင်ႈမႃးၵေႃႈ တိုၼ်းတေမႃးထိုင်မိူင်းႁဝ်းယဝ်ႉၼႆ။ မိူၼ်ၸိူင်ႉၼင်ႇ ပူဝ်းလႅၼ်းၼၼ်ႉ ယွၼ်ႉပိူဝ်ႈလႅၼ်လိၼ်မၼ်း တိတ်းၵၼ်တင်းယူႇၶရဵၼ်း ယဝ်ႉၵေႃႈ တိတ်းၵၼ်တင်းရတ်ႉသျႃးလႄႈ ပူဝ်းလႅၼ်းၼၼ်ႉ ၸင်ႇလႆႈႁွင်ႉႁႃဢူၺ်းလီမၼ်း ၼႂ်းယူးရူပ်ႉ ၼႂ်းၼႃႇတူဝ်ႇ တင်းၼမ်တင်းလၢႆသေလႄႈ ဢွၼ်ၵၼ်ၸွႆႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီး။ ပူဝ်းလႅၼ်းၼၼ်ႉ ပဵၼ်မိူင်းလဵၵ်ႉလဵၵ်ႉမိူင်းၼိုင်ႈ။ ၵူၺ်းၵႃႈဝႃႈ တႃႇတေဢဝ်ၶိူင်ႈလၢၵ်ႈၼၢၵ်ႈ တၢင်းယူးရူပ်ႉ တႃဝၼ်းတူၵ်းၶဝ် ၶဝ်ႈမႃးၼႂ်းမိူင်းယူႇၶရဵၼ်းၼၼ်ႉ ပဵၼ်လွင်ႈယၢပ်ႇတႄႉတႄႉ။ ယွၼ်ႉပိူဝ်ႈဝႃႈ တၢင်းၵၢင်ႁၢဝ်ၼႆႉၵေႃႈ ရတ်ႉသျႃးမီးၵျူဝ်ႇတူႉ မီးလၢဝ်ထဵမ် လၢႆလၢႆမဵဝ်း တႃႇတေၺွပ်းဢဝ် တႃႇတေတီႉ တႃႇတေယိုဝ်း တႃႇတေယႃႉလႅဝ်ပႅတ်ႈၼၼ်ႉ ရတ်ႉသျႃးၶဝ်မီးဝႆႉၵူႈၸိူဝ်ႉၵူႈလွင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းမိူင်းပူဝ်းလႅၼ်းၼၼ်ႉသမ်ႉ မၼ်းပဵၼ်လုၵ်ႈၸုမ်းၼႃႇတူဝ်ႇလႄႈ ရတ်ႉသျႃးဢမ်ႇၸၢင်ႈၵႂႃႇယိုဝ်းမၼ်း ယဝ်ႉၵေႃႈ ဢမ်ႇပႆႇႁတ်းယိုဝ်းမၼ်း။ ပူဝ်းလႅၼ်းၼၼ်ႉ ဢမ်ႇဝႃႈတေပဵၼ်ဢမေႇရိၵၢၼ်ႇ သူင်ႇၶိူင်ႈလၢၵ်ႈၼၢၵ်ႈမႃးၵေႃႈ တေလႆႈလတ်းၽၢၼ်ႇမိူင်းပူဝ်းလႅၼ်းမႃးယဝ်ႉ။ ပေႃးမႃးၽၢႆႇတၢင်းၼိူဝ် သမ်ႉတိတ်းၵၼ်တင်းပႄႇလႃႇရုတ်ႉ၊ ပႄႇလႃႇရုတ်ႉသမ်ႉပဵၼ်လုၵ်ႈသမုၼ်ၶွင်ပူႇတိၼ်ႇ၊ ပဵၼ်တႆးၵေႃႉလီၶွင်ပူႇတိၼ်ႇ၊ ပဵၼ်ၵူၼ်းဢၼ်လႄႇၶႅင်ႇလႄႇၶႃပူႇတိၼ်ႇ မိူၼ်ၸိူင်ႉၼင်ႇပႄႇလႃႇရုတ်ႉၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေမႃးတၢင်းၼိူဝ်ၶွင်ယူႇၶရဵၼ်းၼၼ်ႉ ဢမ်ႇၸၢင်ႈမႃး၊ ၵႃႈလႆႈတေမႃးတၢင်းၽၢႆႇပူဝ်းလႅၼ်းသေလႄႈ လႆႈၶီႇလူတ်ႉၾႆး၊ လူတ်ႉၾႆးၼၼ်ႉၵေႃႈ ဢမ်ႇၸႂ်ႈလူတ်ႉၾႆးၼိူဝ်လိၼ်၊ တေပဵၼ်လူတ်ႉၾႆးတႂ်ႈလိၼ်။ ယွၼ်ႉပိူဝ်ႈဝႃႈ ယူႇၶရဵၼ်းလႄႈပူဝ်းလႅၼ်းၼၼ်ႉ ၶဝ်မီးလူတ်ႉၾႆးတႂ်ႈလိၼ် ၵႃႉၶၢႆတေႃႇၵၼ် မိူင်းတေႃႇမိူင်း။ မီးသဵၼ်ႈတၢင်းလဵဝ်ၵူၺ်း တႃႇတေဢဝ်ၶိူင်ႈလၢၵ်ႈၼၢၵ်ႈ မၢၵ်ႇမိုဝ်းၸိုၼ်းယၢမ်း သူင်ႇပၼ် ပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး ၶွင်ယူႇၶရဵၼ်းၼၼ်ႉ ၵေႃႈလႆႈဢဝ်မႃးတႂ်ႈလိၼ်လၢႆလၢႆ။ ရတ်ႉသျႃးၼႆႉ ၶႂ်ႈယိုဝ်း ၵူၺ်းၵႃႈ ဢမ်ႇၸၢင်ႈယိုဝ်း၊ ပေႃးယိုဝ်း သမ်ႉပဵၼ်ၶွင်ပူဝ်းလႅၼ်း၊ ပေႃးယိုဝ်းပူဝ်းလႅၼ်း ပူဝ်းလႅၼ်းသမ်ႉပဵၼ်ၼႃႇတူဝ်ႇ၊ ၼႃႇတူဝ်ႇသမ်ႉမီးႁႅင်းသိုၵ်း 30 မိူင်း။ လိူဝ်ၼၼ်ႉဢမ်ႇၵႃး မိူၼ်ၸိူင်ႉၼင်ႇ ဢၼ်ပဵၼ်ဢူၺ်းလီၵၼ် ဢၼ်ယူႇဝႆႉၼႂ်းဢေးသျႃး ဢမ်ႇဝႃႈတေပဵၼ်ၵျႃႇပၢၼ်ႇ ဢမ်ႇဝႃႈတေပဵၼ်ၵဝ်းလီတႂ်ႈ ဢမ်ႇဝႃႈတေပဵၼ်ၾိလိပ်ႉပိၼ်း ၸိူဝ်းၼႆႉၵေႃႈ သမ်ႉပဵၼ်ၶိူဝ်းၶၢႆႇလဵဝ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပူႇတိၼ်ႇၼႆႉ ၸႂ်လမ်သႂ်ႇၵမ်ႇ ဢမ်ႇၸၢင်ႈႁႂ်ႈမီးတၢင်းလိူၵ်ႈၶႃႈ။ တိုၵ်းယိုဝ်း တိုၵ်းတေႃးမႃးၼႆႉ ပူႇတိၼ်ႇၼၼ်ႉ ဢမ်ႇထၢင်ႇသေလႄႈ ပဵၼ်မႃးယဝ်ႉ။ ထၢင်ႇမၼ်းၵေႃႈ ဢမ်ႇပေႉတၢင်းၵၢတ်ႈယဝ်ႉ။ ပူႇတိၼ်ႇၼၼ်ႉ ဢၢၼ်းဢဝ် 3 ဝၼ်း 7 ဝၼ်းသေလႄႈ ပေႉလႆႈယူႇၶရဵၼ်း ပွတ်းပႅတ်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီးၼႆႉ ၵူၺ်းၵႃႈ ဢမ်ႇပဵၼ်မႃးလႆႈ၊ ဢမ်ႇပဵၼ်မႃးလႆႈ ၵမ်းၼႆႉ တေထွႆၵေႃႈ ဢမ်ႇၸႂ်ႈ။ မိူဝ်ႈမၼ်းတေၸႃႉၶဝ်ႈမႃးၼႆႉ မႃးဝႆးၼႃႇ၊ ဢၢၼ်းမႃးဝႅတ်ႉလွမ်ႉဢဝ်မိူင်းၵုင်းၶဵပ်ႈ ၶႃးၶဵပ်ႈ ၶွင်မိူင်းလူင်ၶွင်ယူႇၶရဵၼ်း ဢမ်ႇဝႃႈတေပဵၼ်မၢႆ 1 လႄႈ မၢႆ 2 ၼၼ်ႉ ရတ်ႉသျႃးၼႆႉ ယိူင်းဢၢၼ်းဝႃႈ ၼင်ႇႁိုဝ် ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး တေဢမ်ႇတၼ်းတင်ႈတူဝ်လႆႈၼၼ်ႉၼႆႉ မၼ်းၵေႃႈဝုၵ်ႉမႃးဝႆးၼႃႇ။ မိူဝ်ႈယၢမ်းၼင်ႇၼၼ် မိူင်းယူႇၶရဵၼ်းၼၼ်ႉၵေႃႈ မီးလွင်ႈယၢပ်ႇတႄႉတႄႉ ယွၼ်ႉပိူဝ်ႈဢမ်ႇတၼ်းတင်ႈတူဝ်၊ ယွၼ်ႉပိူဝ်ႈ ၵွၼ်ႇတီႈရတ်ႉသျႃးတေမႃးၼၼ်ႉ ဢမေႇရိၵၢၼ်ႇၶဝ် မီးလၢဝ်ထဵမ်တၢင်းၵၢင်ႁၢဝ်သေလႄႈ ပၼ်သၢႆၶၢဝ်ႇမႃး မႃးတီႈပွႆႇၶၢဝ်ႇမႃးပၼ် ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး ပရထႃးၼႃးထိပေႃးတီးယူႇၶရဵၼ်း။ ပရထႃးၼႃးထိပေႃးတီးယူႇၶရဵၼ်း သမ်ႉၽိတ်းၸႂ်တေႃႇဢမေႇရိၵၢၼ်ႇ လၢတ်ႈဝႃႈ ဢမေႇရိၵၢၼ်ႇၶဝ်ၼႆႉ ဢမ်ႇထုၵ်ႇလီလႆႈပိုၼ်ၽၢဝ်ႇၸိူင်ႉၼႆ ႁဵတ်းႁႂ်ႈၵူၼ်းမိူင်းႁဝ်းတူၵ်းၸႂ်လႆႈတိုၼ်ႇ ႁဵတ်းႁႂ်ႈၵူၼ်းမိူင်းႁဝ်းၵူဝ် ႁဵတ်းႁႂ်ႈၵူၼ်းမိူင်းႁဝ်းတိုၼ်ႇသၼ်ႇ။ ဢၼ်ၼၼ်ႉ ဢမေႇရိၵၢၼ်ႇ တေလႆႈႁပ်ႉပုၼ်ႈၽွၼ်းဢေႃႈၼႆ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး ၶိုၼ်းဢွၵ်ႇမႃး သပ်းလႅင်းၸႅင်ႈၶၢဝ်ႇ သႄႉသွမ်းတေႃႇဢမေႇရိၵၢၼ်ႇ ဝႃႈဢမေႇရိၵၢၼ်ႇၼႆႉ ဢဝ်ရတ်ႉသျႃးမႃးလွၵ်ႇ ဢဝ်ရတ်ႉသျႃးမႃးယွၵ်ႇ။ ၵမ်းလိုၼ်းမႃးၼၼ်ႉ ဢမ်ႇတၼ်းထိုင် 1 လိူၼ် ဝၢႆးသေ ဢမေႇရိၵၢၼ်ႇၶဝ်ပိုၼ်ၽၢဝ်ႇဝႃႈ ရတ်ႉသျႃးသူင်ႇႁႅင်းသိုၵ်းမႃးၼမ်ၼႃႇယဝ်ႉ။ မိူဝ်ႈၸဝ်ႉမၼ်း ရတ်ႉသျႃး မိူဝ်ႈမၼ်းတေဢၢၼ်းၶဝ်ႈယိုတ်းတိုၵ်းဢဝ်မိူင်းယူႇၶရဵၼ်းၼၼ်ႉ မၼ်းလၢတ်ႈဝႃႈ ႁဝ်းတေသွမ်ႉလူပ်း ၼၼ်ႉၵေႃႈ ၽိုၵ်းၵၢၼ်တိုၵ်း ၽိုၵ်းၵၢၼ်သိုၵ်း တင်းပႄႇလႃႇရုတ်ႉ လႄႈတင်း ၶႃႇၶိတ်ႉသထၢၼ်ႇ တေဢၢၼ်းဢဝ်ဢူၺ်းလီမၼ်းၸိူဝ်းၼႆႉသေလႄႈ ၽိုၵ်းၵၢၼ်သိုၵ်းၵူၺ်းၼႆ။ ဢၼ်ၼၼ်ႉ မၼ်းလၢတ်ႈၼႄတင်းၵူၼ်းၵမ်ႇၽႃႇ။ ၵူၺ်းၵႃႈ ဢမေႇရိၵၢၼ်ႇၼၼ်ႉ ဢမ်ႇယုမ်ႇ။ ပေႃးဝႃႈၶဝ်ဢၢၼ်းၽိုၵ်းသိုၵ်း ၽိုၵ်းပၢင်တိုၵ်းဝႆႉ ႁဵတ်းသင်လႄႈ ဢဝ်ႁႅင်းသိုၵ်းမႃးၼပ်ႉသႅၼ်မၼ်းၼႆ ဢၼ်ၼၼ်ႉ မၼ်းဢမ်ႇၸႂ်ႈယဝ်ႉ။ ဢၼ်မိူၼ်ၸိူင်ႉၼင်ႇ ၸူဝ်ႇပၢႆႇတဵၼ်ႇၶဝ်ၵေႃႈ ပရထႃးၼႃးထိပေႃးတီးၶွင် ၸွမ်ပွင်ၸိုင်ႈလူင်မိူင်းဢမေႇရိၵၢၼ်ႇၼၼ်ႉၵေႃႈ လၢတ်ႈဝႃႈ မၼ်းဢမ်ႇၸႂ်ႈ။ ၽၢႆႇၶၢဝ်ႇၵွင်ၶွင်ဢမေႇရိၵၢၼ်ႇၶဝ် ၵြသူင်ၵလႃးႁူမ် ၽၢႆႇၵၢၼ်သိုၵ်းၶွင်ဢမေႇရိၵၢၼ်ႇၶဝ် လၢတ်ႈဝႃႈ မၼ်းဢမ်ႇၸႂ်ႈယဝ်ႉ။ လွၵ်းလၢႆးႁဵတ်းရတ်ႉသျႃးၼႆႉ မၼ်းမိူၼ်မိူဝ်ႈပီ 2014 မိူဝ်ႈၶဝ်ယိုတ်းၶၢႆးမီးၼၼ်ႉၵေႃႈ ၶဝ်လွင်ႈၼႆႉသေဢၢင်ႈဝႆႉ။ ပေႃးပဵၼ်ၸိူင်ႉၼၼ် ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး လူဝ်ႇလႆႈၾၢင်ႉသတိ လူဝ်ႇလႆႈႁၢင်ႈႁႅၼ်းတူဝ်တၼ်းဢဝ်။ ပၢင်တိုၵ်းၼႆႉ တေၵိူတ်ႇၶိုၼ်ႈယဝ်ႉ။ ရတ်ႉသျႃးၼႆႉ တေၶဝ်ႈယိုတ်းၵုင်းၶႅပ်ႈဢဝ်။ ဝၢႆးသေၶဝ်ပိုၼ်ၽၢဝ်ႇၸိူင်ႉၼၼ် ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး ၶိုၼ်းဢွၵ်ႇမႃးသပ်းလႅင်းၸႅင်ႈၶၢဝ်ႇဝႃႈ ၸႂ်လမ်တေႃႇဢမေႇရိၵၢၼ်ႇ မၼ်းဢမ်ႇၸႂ်ႈ မၼ်းဢမ်ႇပဵၼ်လႆႈ မၼ်းဢမ်ႇၸႂ်ႈၵၢပ်ႈပၢၼ်တိုၵ်းယိုဝ်းၵၼ်ယဝ်ႉ မၼ်းပဵၼ်ၵၢပ်ႈပၢၼ်ဢုပ်ႇဢူဝ်းၵၼ်ၼႃႇ။ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီး ၸွမ်ပွင်ၸိုင်ႈလူင်မိူင်းယူႇၶရဵၼ်းၵေႃႈ ဢမ်ႇယွမ်းႁပ်ႉ။ ယွၼ်ႉပိူဝ်ႈဢမ်ႇယွမ်းႁပ်ႉလႄႈ ဢမ်ႇယုမ်ႇဢမေႇရိၵၢၼ်ႇ။ ပေႃးဢမ်ႇယုမ်ႇဢမေႇရိၵၢၼ်ႇ ရတ်ႉသျႃးၵေႃႈ ၶဝ်ႈမႃးဝႆးဝႆး မႃးၶၢဝ်းတၢင်းလၢႆဝၼ်းၵေႃႈၼႆ မႃးဝႅတ်ႉထိုင်ဝဵင်းလူင် မိူင်းလူင်ၶွင်ၶဝ် မိူင်းလူင်ၵုင်းၶႅပ်ႈ မႃးဝႅတ်ႉတိုၵ်းၶဝ်ႈမႃးၼမ်တင်းလၢႆ တင်းၼမ်တင်းလၢႆ။ ၵမ်းၼႆႉ ပေႃးဝႃႈ ရတ်ႉသျႃး ဢဝ်ႁႅင်းသိုၵ်း ၼပ်ႉမိုၼ်ႇၼပ်ႉသႅၼ်မၼ်း ၶဝ်ႈမႃးၼႆႉ ယူႇၶရဵၼ်းၵေႃႈ ၶိုၼ်းတင်ႈတူဝ် ယွၼ်းတၢင်းၸွႆႈထႅမ်ၵႂႃႇ တၢင်းတႃဝၼ်းတူၵ်း။ တီႈဢၼ်ပဵၼ်ပူၼ်ႉမႃးၼၼ်ႉ ဢမ်ႇထၢင်ႇမႅၼ်ႈ ဢမ်ႇဝူၼ်ႉမႅၼ်ႈ ဢမ်ႇၼွၼ်းၾၼ် ဝႃႈရတ်ႉသျႃးတေၸႂ်ႉၵၢၼ်သိုၵ်းသေ ၵႄႈၶႆပၼ်ႁႃၵၢၼ်မိူင်း၊ ဢမ်ႇဝူၼ်ႉမႅၼ်ႈဝႃႈ ရတ်ႉသျႃးတေလုၵ်ႉလၢမ်းၽႅၼ်ႇလိၼ်ႁဝ်း။ ဝၢႆးသေ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ ၶိုၼ်းတင်ႈလၵ်းလႆႈ ၶိုၼ်းတင်ႈတူဝ်လႆႈ ၶိုၼ်းၸုၵ်းမၼ်ႈလႆႈၼၼ်ႉၼႆႉ ၶိုၼ်းလိုပ်ႈလမ်းရတ်ႉသျႃး ပၢႆႈ ၶိူင်ႈလၢၵ်ႈၼၢၵ်ႈမၼ်း တၼ်းဢဝ်လႆႈ သုမ်းတင်းၼမ်တင်းလၢႆ၊ လူတ်ႉထၢင်ၵႃးတိုၵ်းမၼ်း သုမ်းဢမ်ႇယွမ်း 300-400 လမ်း။ ယွၼ်ႉပိူဝ်ႈၶဝ်ႈမႃးဝႆးၼႃႇ ၶဝ်ႈမႃးဝႆးၼႃႇ ယုမ်ႇယမ်ဝႃႈ ႁႅင်းႁဝ်းၼႆႉ ၼပ်ႉသႅၼ်ၼႆႉ တေႁုပ်ႈဢဝ်ၵမ်းလဵဝ်ဝႆႉ။ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼႆႉ ႁဝ်းတေပူတ်းပႅတ်ႈၵမ်းလဵဝ်ဝႆႉ၊ တေတင်ႈမႃးလူင်ပွင်ၸိုင်ႈပၼ်ယူႇၶရဵၼ်း ဢၼ်ၵေႃႉမႂ်ႇ။ ၶဝ်ႈမႃးဝႆးၼႃႇ ဢဝ်ႁႅင်းသိုၵ်းၼပ်ႉသႅၼ်မၼ်းၼႆႉ ၵိုင်ႉၵၢင်ႉႁုပ်ႈၶဝ်ႈမႃး မႃးသီႇႁႃႈတၢင်း။ ယူႇၶရဵၼ်းၼၼ်ႉ တၼ်းတင်ႈတူဝ် မိူဝ်ႈယၢမ်းၼၼ်ႉ ယူႇၶရဵၼ်းၵေႃႈ ၺႃးၵိၼ်ၼမ်တႄႉတႄႉ၊ ယူႇၶရဵၼ်းၵေႃႈ သုမ်းၼမ်တႄႉတႄႉ၊ ၵူၼ်းၵေႃႈ တၢႆၼမ်တႄႉတႄႉ ၼပ်ႉမိုၼ်ႇမၼ်း မိူဝ်ႈယၢမ်းၼၼ်ႉ။ ၵူၺ်းၵႃႈ ဝၢႆးသေ ပူဝ်ႇလႅၼ်ႇၶဝ် ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ၾိၼ်ႇလႅၼ်ႇၶဝ် သဝီႇတဵၼ်ႇၶဝ် လၢႆလၢႆမိူင်း ဢွၼ်ၵၼ်ၸွႆႈပၼ်ယူႇၶရဵၼ်း ဝႆးဝႆးၽႂ်းၽႂ်း ၶိုတ်းၸႂ်ၼၼ်ႉၼႆႉ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၵေႃႈ လႆႈၶိူင်ႈလၢၵ်ႈၼၢၵ်ႈသေလႄႈ ၶိုၼ်းလိုပ်ႈလမ်းသိုၵ်းရတ်ႉသျႃး တၢႆၵမ်းလဵဝ် ဢမ်ႇယွမ်း 30,000 ၵေႃႉ။ ယွၼ်ႉပိူဝ်ႈသင်ၶႃႈၼႆ ယွၼ်ႉပိူဝ်ႈဝႃႈ မိူဝ်ႈဢွၼ်တၢင်းၼၼ်ႉ ဢမ်ႇယုမ်ႇဢမေႇရိၵၢၼ်ႇလႄႈ လႆႈၽိတ်းပိူင်ႈၵႂႃႇယဝ်ႉ။ ဢမ်ႇယုမ်ႇသၢႆၶၢဝ်ႇဢမေႇရိၵၢၼ်ႇ ဝႃႈဢမေႇရိၵၢၼ်ႇၼႆႉ ဢဝ်ရတ်ႉသျႃးမႃးလွၵ်ႇႁဝ်း ၵူၼ်းမိူင်းႁဝ်းတူၵ်းၸႂ်လႆႈတိုၼ်ႇၼေႃႈ၊ ၵူၼ်းမိူင်းႁဝ်းၽၼ်ပၢႆႈ ၵူၼ်းမိူင်းႁဝ်းလႆႈၵူဝ်ၼႆ ဢွၼ်ၶိုၼ်းမႃးသႄႉၼႄးဢမေႇရိၵၢၼ်ႇ။ ၵူၺ်းၵႃႈ ၵမ်းလိုၼ်းမႃး ဢူဝ်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ ၶိုၼ်းလၢတ်ႈဝႃႈ ဢေႃႈ ရတ်ႉသျႃး ဢမႁိတ်ႈ ပဵၼ်ၵူၼ်းဢၼ်ဢမ်ႇမီးၸႂ်ၵူၼ်းယဝ်ႉ။ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ လၢတ်ႈဝႃႈ မိူဝ်ႈယၢမ်းဢၼ်ရတ်ႉသျႃးၶဝ် ၶဝ်ႈမႃးဝႆးဝႆးၽႂ်းၽႂ်းၼၼ်ႉၼႆႉ ဢမေႇရိၵၢၼ်ႇၵေႃႈ မႆႈၸႂ်လွင်ႈႁူမ်ႇလူမ်ႈၶွင် ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ ၸွမ်ပွင်ၸိုင်ႈလူင်မိူင်းယူႇၶရဵၼ်း ၸွင်ႇသူတေဢွၵ်ႇမႃးၼႆႉ ၼႂ်းၼႃႈႁိူၼ်းတႃယေးသူ လုၵ်ႈလၢင်းၼၢင်းမေးသူ ပႃးတင်းတူဝ်သူၼၼ်ႉ မႃးလႄႈ ႁဝ်းတေဢဝ်ၶိူင်ႈမိၼ်သိုၵ်းဢမေႇရိၵၢၼ်ႇႁဝ်းၵႂႃႇႁပ်ႉ။ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ တွပ်ႇၶိုၼ်းၵႂႃႇတီႈ ပရထႃးၼႃးထိပေႃးတီး ၸွမ်ပွင်ၸိုင်ႈလူင်မိူင်းဢမေႇရိၵၢၼ်ႇ ၵျူဝ်ႇပၢႆႇတဵၼ်ႇ။ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ လၢတ်ႈဝႃႈ ပေႃးသူၶႂ်ႈၸွႆႈႁဝ်း ယႃႇဢဝ်ၶိူင်ႈမိၼ်မႃးႁပ်ႉႁဝ်း၊ ၵူၺ်းၵႃႈ သူင်ႇလၢၵ်ႈၼၢၵ်ႈသူမႃးပၼ်ႁဝ်းလႄႈ မိူင်းလူင်ၵုင်းၶဵပ်ႈၼႆႉ ၵဝ်ၶႃႈတေပဵၼ်ၵူၼ်းၵေႃႉဢွၵ်ႇၵမ်းလိုၼ်းသုတ်း။ သင်ဝႃႈၵိုတ်းယူႇၵူၼ်းၵေႃႉလဵဝ် ၵဝ်တေပဵၼ်ၵူၼ်းၵေႃႉၼၼ်ႉသေလႄႈ ၵိုတ်းယူႇၵေႃႉလိုၼ်းသုတ်း။ ၵဝ်တေဢမ်ႇပၢႆႈၵႂႃႇတၢင်းလႂ်။ ႁူမ်ႈပႃးတင်းလုၵ်ႈလၢင်းၼၢင်းမေးၵဝ် တိုၼ်းတေဢမ်ႇလႆႈပၢႆႈၵႂႃႇတၢင်းလႂ်။ ႁဝ်းတေတေႃႇသူႈ ၶဵင်ႇဝႃႈၶဵင်ႇလႂ် ႁဝ်းတေတေႃႇသူႈ ႁူမ်ႈၶဝ်ႈတိၼ်ၶဝ်ႈမိုဝ်းတင်းၵူၼ်းမိူင်းႁဝ်းသေ သိုၵ်းႁၢၼ်ႁဝ်းသေ တေႃႇသူႈၵႂႃႇ။ ယွၼ်ႉလူၺ်ႈၵႂၢမ်းၶေႃႈၼႆႉသေလႄႈ ဢၼ်ပဵၼ်ၵူၼ်းမိူင်းၶွင်ယူႇၶရဵၼ်း ဢၼ်မီးႁႅင်းၸႂ်မႃးတင်းၼမ်တင်းလၢႆ။ ၽူႈၼမ်းႁဝ်းၼႆႉ တွၼ်ႈၼင်ႇပိူၼ်ႈထၢမ်ဢဝ်ၶိူင်ႈမိၼ်မႃးႁပ်ႉ ယင်းဢမ်ႇပၢႆႈ၊ ပိူၼ်ႈၶၢမ်ႇဢဝ်ၶိူင်ႈမိၼ်မႃးႁပ်ႉ ယင်းဢမ်ႇၵႂႃႇ။ မၼ်းယင်းဝႃႈတေယူႇၵေႃႉပဵၼ်ၵေႃႉလိုၼ်းသုတ်း ၼႂ်းမိူင်းယူႇၶရဵၼ်းၼႆလူးၵွၼ်ႇ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈတေႃႇသူႈၸွမ်းၽူႈၼမ်းႁဝ်းၼႆ။ မိူင်းယူႇၶရဵၼ်းၼၼ်ႉ ဢၼ်ပဵၼ်ၵူၼ်းမိူင်းၶွင်မၼ်းၵေႃႈ မီးႁႅင်းၸႂ်။ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၵေႃႈ ၶိုၼ်းမီးႁႅင်းၸႂ်သေလႄႈ လိုပ်ႈလမ်းရတ်ႉသျႃး။ ပေႃးမႃးသရေႇၵၼ်တူၺ်း ပေႃးမႃးၼပ်ႉတူၺ်း တေႃႇ 1 ဝၼ်း တင်ႈတႄႇမီးပၢင်တိုၵ်း မိူဝ်ႈပီ 2021 တေႃႇမႃးထိုင်ပီ 2022 တေႃႇမႃးထိုင်ပီ 2023 ၼႂ်းပီၼႆႉၼၼ်ႉၼႆႉ ၼႂ်းပီ 2022 တေႃႇပီ 2023 ၼၼ်ႉၼႆႉ ပေႃးမႃးသရေႇ ပေႃးမႃးၼပ်ႉၸႅၵ်ႇၽႄတူၺ်းဝႃႈ သိုၵ်းရတ်ႉသျႃးတၢႆ 1 ဝၼ်းၼႆႉ ၵႃႈႁိုဝ်ၼႆ ၼႂ်းၶၢဝ်းတၢင်း 11 လိူၼ်ပၢႆၼႆႉ သိုၵ်းရတ်ႉသျႃးတၢႆၵူႈဝၼ်း တၢႆ 1 ဝၼ်းၼႆႉ ဢမ်ႇတႅမ်ႇၵႂႃႇ 89 ၵေႃႉ တေႃႇ 1 ဝၼ်း တၢႆၵူႈဝၼ်းၶႃႈ။ 89 ၵေႃႉ တၢႆၵူႈဝၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢင်ဝၼ်းၼႆႉ တေတၢႆႁူဝ်ႁဵင်၊ မၢင်ဝၼ်းတေတၢႆႁူဝ်ပၢၵ်ႇ၊ မၢင်ဝၼ်းတေတၢႆႁူဝ် 2-3 ႁဵင်ၵေႃႈပဵၼ်လႆႈ။ ၵူၺ်းၵႃႈ ပေႃးမႃးၼပ်ႉၸႅၵ်ႇထႅၵ်ႇၽႄၵၼ်တူၺ်းဝႃႈ တေႃႇ 1 ဝၼ်းၼၼ်ႉ သရေႇၵၼ်ယဝ်ႉ တူၵ်းယူႇ 1 ဝၼ်းၼႆႉ 89 ၵေႃႉၼႆႉ ဢၼ်ၼႆႉ ရတ်ႉသျႃးတၢႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ပၢင်တိုၵ်းၼၼ်ႉ တိုၼ်းဝႃႈဢမ်ႇပဵၼ်ၽွၼ်းလီ၊ ပၢင်တိုၵ်းၼၼ်ႉ တိုၼ်းတုမ်ႉတိူဝ်ႉတေႃႇၵူၼ်းမိူင်း။ ရတ်ႉသျႃးၼၼ်ႉ ဢၢၼ်းဢဝ် လွင်ႈယူးရူပ်ႉၶဝ်တေၵွတ်ႇၾႆး လွင်ႈယူးရူပ်ႉၶဝ်တေဢိုပ်းၼမ်ႉမၼ်း တႃဝၼ်းတူၵ်းၶဝ်တေၵတ်းတၢႆၼႆႉ ဢဝ်လွင်ႈၸိူဝ်းၼႆႉသေလႄႈ မႃးလွၵ်ႇ ယိူဝ်းရမၼ်းၶဝ် မႃးလွၵ်ႇဢင်းၵိတ်ႉၶဝ် မႃးလွၵ်ႇဢမေႇရိၵၢၼ်ႇၶဝ်။ ဢၼ်မိူင်းႁိမ်းႁွမ်းၸိူဝ်းၼၼ်ႉ မၢင်မိူင်းၵေႃႈ မႆႈၸႂ်တႄႉတႄႉဝႃႈ ပေႃးရတ်ႉသျႃးပိၵ်ႉၼမ်ႉမၼ်းပႅတ်ႈႁဝ်း လူတ်ႉႁဝ်းတေၵႂႃႇသင်မႃးၸႂ်ႉ၊ ပေႃးရတ်ႉသျႃးၶဝ်ပိၵ်ႉပႅတ်ႈၵႅတ်ႉႁဝ်း ႁဝ်းတေသင်မႃးႁုင်ၶဝ်ႈႁုင်ၽၵ်းႁဝ်း ႁဝ်းတေႁိုဝ်မီးၾႆးၾႃႉ။ ၵမ်းၼႆႉ ၼႃႈၼၢဝ်ၵေႃႈတေၶဝ်ႈမႃး ၶၢဝ်းၵတ်းၵေႃႈတေမႃးထိုင်ယဝ်ႉၼၼ်ႉ ႁဝ်းသမ်ႉတေဢဝ်ၼမ်ႉဢုၼ်ႇတီႈလႂ်မႃးဢၢပ်ႇ။ ပဵၼ်မိူင်းႁိမ်းႁွမ်းၸိူဝ်းၼၼ်ႉၵွၼ်ႇ ၵၼ်မႆႈၸႂ်တင်းၼမ်တင်းလၢႆ။ ပူႇတိၼ်ႇၼႆႉ ယုမ်ႉပိူဝ်ႉ ယုမ်ႉပိူဝ်ႉ ပေႃးပဵၼ်ၸိူင်ႉၼၼ်တႄႉ ၵဝ်တေဢမ်ႇပေႃးလႆႈႁိုဝ်။ ႁဵတ်းၸိူင်ႉႁိုဝ်ၵေႃႈ ယူးရူပ်ႉၶဝ်ၼႆႉ ပေႃးၶဝ်ပိၵ်ႉပၢႆးမၢၵ်ႈမီးတေႃႇႁဝ်းၼႆ ၶဝ်တိုၼ်းၵွတ်းတၢႆဢႃႈ ၶဝ်တိုၼ်းၵွတ်းၽၢၼ်ဢႃႈ ၶဝ်တိုၼ်းတေၵတ်းတၢႆဢႃႈ။ ဢဝ်လွင်ႈၼႆႉသေလႄႈ ဢဝ်လွင်ႈ ၵမ်းၼႆႉ ပူႇတိၼ်ႇၵေႃႈႁူႉဝႃႈ ယူးရူပ်ႉၶဝ်မႆႈၸႂ်လွင်ႈၼမ်ႉလွင်ႈၾႆး ယူးရူပ်ႉၶဝ်မႆႈၸႂ် ၶိူင်ႈၵိၼ်တၢင်းယႅမ်ႉၼႆႉ ယွၼ်ႉပိူဝ်ႈ ရတ်ႉသျႃးၵႂႃႇပိၵ်ႉပႅတ်ႈထလေးလမ် ထလေးလမ်ၼၼ်ႉ ဢၼ်ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ် ဢၼ်ဢွၵ်ႇမႃးတႃႇႁဵတ်းတႃႇၵိၼ် ၼိူဝ်ၶူဝ်းၶွင်ၼႂ်းမိူင်းယူႇၶရဵၼ်း တႃႇတေဢွၵ်ႇၵႂႃႇၸူးယူးရူပ်ႉတႃဝၼ်းတူၵ်းၶဝ်ၼၼ်ႉၼႆႉ တေလႆႈၽၢၼ်ႇပၢင်ႇလၢႆႇလမ် တေလႆႈၽၢၼ်ႇပၢင်ႇလၢႆႇလမ်။ ရတ်ႉသျႃးယိုတ်းပႅတ်ႈမူတ်းပၢင်ႇလၢႆႇလမ်ၼၼ်ႉ။ ၵူၺ်းၵႃႈ ၵမ်းလိုၼ်းမႃး ဢၼ်ပဵၼ်ၸွမ်ပွင်ၸိုင်ႈလူင်မိူင်းတူႇရၵီႇ မႃးမီးမႃးႁွင်ႉဢုပ်ႇဢူဝ်းၵၼ် ဢဝ်ပူႇတိၼ်ႇမႃး ဢဝ်ယူႇၶရဵၼ်းမႃးဢုပ်ႇၵၼ် ယဝ်ႉၵေႃႈ မီးၶေႃႈတူၵ်းလူင်းၵၼ်ဝႃႈ ၼႂ်းပၢင်ႇလၢႆႇလမ်ၼၼ်ႉ ႁဝ်းတေပဵၼ်ၵူၼ်းၵေႃႉၵုမ်းၵမ်။ ရတ်ႉသျႃးတေလႆႈထွၼ်ၵၢၼ်သိုၵ်း၊ ယူႇၶရဵၼ်းတေဢမ်ႇလႆႈတိုၵ်း။ ဢၼ်ယူႇၶရဵၼ်းဝၢင်းမၢၵ်ႇဝႆႉၼႂ်းပၢင်ႇလၢႆႇလမ်ၸိူဝ်းၼၼ်ႉ ႁႂ်ႈႁူႉပႅတ်ႈသဵင်ႈသဵင်ႈ။ ၵေႃႈလႆႈမီးၶေႃႈတူၵ်းလူင်းၵၼ်သွင်ၽၢႆႇ ဢၼ်ဝႃႈ ၶိုၼ်းၵႃႉၶၢႆၵႂႃႇၸူးတႃဝၼ်းတူၵ်းၶဝ်။ မိူဝ်ႈယၢမ်းၼင်ႇၼၼ် တႃဝၼ်းတူၵ်းၶဝ် ယၢပ်ႇလွင်ႈၵိၼ်လွင်ႈယမ်ႉ မိူဝ်ႈဢၼ်ၶဝ်ပႆႇပိုတ်ႇပၢင်ႇလၢႆႇလမ်ၶဝ်ၼၼ်ႉ ယွၼ်ႉပိူဝ်ႈဝႃႈ မိူင်းယူႇၶရဵၼ်းၼၼ်ႉ ပဵၼ်မိူင်းႁဵတ်းၶဝ်ႈၼမ်ႉတၢင်းၵိၼ် လဵင်ႉတႃဝၼ်းတူၵ်းၶဝ် ၵႃႉၶၢႆတေႃႇတႃဝၼ်းတူၵ်းၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထိုင်ၵမ်းလိုၼ်းမႃး ယွၼ်ႉပိူဝ်ႈမီးၸွမ်ပွင်ၸိုင်ႈလူင်မိူင်းတူႇရၵီႇ မႃးပဵၼ်ၵၢင်ပၼ်သေလႄႈ ပဵၼ်ၶဵဝ်ပၼ် ႁႂ်ႈသွင်ၽၢႆႇဢုပ်ႇၵၼ် ယဝ်ႉၵေႃႈမီးၶေႃႈတူၵ်းလူင်းၵၼ် ယဝ်ႉၵေႃႈၶိုၼ်းႁႂ်ႈထႆး ၸႄႇလႅၼ်ႇသၵီႇၶဝ် ၶိုၼ်းသူင်ႇဢွၵ်ႇမၢၵ်ႇၶဝ်ႈတဝ်ႈၼမ်ႉၶဝ် ၵႂႃႇတၢင်းတႃဝၼ်းတူၵ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပၢင်တိုၵ်းလူင်ၼၼ်ႉၼႆႉ ရတ်ႉသျႃးဝူၼ်ႉဝႃႈ ႁဵတ်းႁိုဝ်ၵေႃႈ ပေႃးႁဝ်းပိၵ်ႉၼမ်ႉပိၵ်ႉၾႆးပိၵ်ႉၵႅတ်ႉ ၵူႈၸိူဝ်ႉၵူႈလွင်ႈၼႆႉ ႁဵတ်းႁိုဝ်ၵေႃႈ တႃဝၼ်းတူၵ်းၶဝ် တေဢိုပ်းတၢႆဢႃႈ တေၵတ်းတၢႆ တေၼၢဝ်တၢႆဢႃႈ။ ယူႇၶရဵၼ်းၵေႃႈ ၵူၼ်းမိူင်းမၼ်း တေဢမ်ႇပေႃးၸႂ်သေ တေလိုပ်ႈပႅတ်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇဢႃႈၼႆ။ ဢၼ်ၼႆႉပဵၼ်ပၢႆးဝူၼ်ႉၶွင်ပူႇတိၼ်ႇ ပၢႆးဝူၼ်ႉၶွင်ပူႇတိၼ်ႇ။ ပူႇတိၼ်ႇၼၼ်ႉ သူင်ႇႁႅင်းသိုၵ်းမၼ်း တင်းၼမ်တင်းလၢႆ ၵႂႃႇယိုတ်းပႅတ်ႈ ႁူင်းငၢၼ်းၾႆးၾႃႉ ဢႃႇသွပ်ႉၼႆၶႃႈၼေႃႈ။ ႁူင်းငၢၼ်းၾႆးၾႃႉတီႈၼႆႈၼႆႉ ပဵၼ်ႁူင်းငၢၼ်းၾႆးၾႃႉၼိဝ်းၶလီးယႃး တႃႇတေမႃးႁဵတ်းဢွၵ်ႇၾႆးၾႃႉ။ တိုၵ်းၵၼ်တင်းၼမ် တိုၵ်းၵၼ်လၢႆဝၼ်းလၢႆလိူၼ်ယူႇ။ ၵူၺ်းၵႃႈဝႃႈ ၵမ်းလိုၼ်းမႃး ရတ်ႉသျႃးၼၼ်ႉ ပဵၼ်ၽၢႆႇပေႉ တီႈႁူင်းငၢၼ်းၾႆးၾႃႉ ဢႃႇသွပ်ႉၼၼ်ႉ။ ယွၼ်ႉပိူဝ်ႈဝႃႈ ပူႇတိၼ်ႇၼၼ်ႉ လၢတ်ႈဝႃႈ ပေႃးပွႆႇယူႇၶရဵၼ်းၵုမ်းၵမ်ၼႆ ဢမ်ႇပေႃးလွတ်ႈၽေး။ သင်ဝႃႈ ယူႇၶရဵၼ်းတိုၵ်ႉယူႇတီႈၼႆႈၼႆ ပေႃးႁဝ်းယိုဝ်းၵႂႃႇၺႃးႁူင်းငၢၼ်းဢၼ်ၼႆႉၼႆ ပဵၼ်ႁူင်းငၢၼ်းၼိဝ်းၶလီးယႃး။ ယွၼ်ႉပိူဝ်ႈၸိူင်ႉၼၼ် တႃဝၼ်းတူၵ်းၶဝ် ယူးရူပ်ႉၶဝ် တေထူပ်းတၢင်းယၢပ်ႇ တေၺႃးၵွင်ႉၺႃးႁႅၼ်ႇၶွင် ႁူင်းငၢၼ်းၾႆးၾႃႉတီႈၼႆႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းတိုၼ်းတေၶဝ်ႈယိုတ်းၵုမ်းၵမ်ႁႂ်ႈလႆႈ တီႈႁူင်းငၢၼ်းဢႃႇသွပ်ႉၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၶဝ်ၵေႃႈ တေႃႇသူႈၵၼ် တင်းႁိုဝ်တင်းလၢႆ တင်းၼမ်တင်းလၢႆ ယူႇတႂ်ႈလိၼ်သေလႄႈ တေႃႇသူႈ။ ၵူၺ်းၵႃႈဝႃႈ ဢမ်ႇပေႉလႆႈရတ်ႉသျႃး ဢမ်ႇပေႉလႆႈရတ်ႉသျႃးၵေႃႈ ထွၼ်ဢွၵ်ႇမႃး။ ၵမ်းၼႆႉ ထွၼ်ဢွၵ်ႇမႃး AEIA ၼႆၶႃႈၼေႃႈ ၶဝ်ၵေႃႈ ၶဝ်ဢမ်ႇပေႃးတွင်းၼႆၵေႃႈ ၵမ်းၼႆႉ သူင်ႇ ၽၢႆႇယူးရူပ်ႉၶဝ် သူင်ႇမႃး ဢၼ်တႃႇတေၵုမ်းထိင်းတူၺ်းထိုင် လွင်ႈႁူင်းငၢၼ်းၼိဝ်းၶလီးယႃးၼၼ်ႉ ၸွင်ႇမၼ်းႁူဝ်ႈ ၸွင်ႇမၼ်းလႆ ၸွင်ႇမၼ်းပွင်ႇ မႃးၶဝ်ႈမႃးတူၺ်း။ မိူဝ်ႈယၢမ်းၼၼ်ႉ ရတ်ႉသျႃးၶဝ် ယူႇၶရဵၼ်းၶဝ်ၵေႃႈ တူၵ်းလူင်းၵၼ် ၵွၼ်ႇတေတူၵ်းလူင်းၵၼ်လႆႈၵေႃႈ ၼၢၼ်းၼႃႇ။ ယွၼ်ႉပိူဝ်ႈသင်ၼႆ ယူႇၶရဵၼ်းၵေႃႈဝႃႈ ႁဝ်းဢမ်ႇႁပ်ႉႁွင်းလႆႈ လွင်ႈမၼ်ႈၵိုမ်း လွင်ႈႁူမ်ႇလူမ်ႈ။ ရတ်ႉသျႃးၵေႃႈလၢတ်ႈဝႃႈ ႁဝ်းဢမ်ႇႁပ်ႉႁွင်းလႆႈ လွင်ႈႁူမ်ႇလူမ်ႈ။ တူၵ်းလူင်းၵၼ် တင်းႁိုင်တင်းၼၢၼ်း။ ၵမ်းလိုၼ်းမႃး ၶဝ်ၵေႃႈလႆႈဝႃႈ ပေႃးၼၼ် သိုၵ်းရတ်ႉသျႃးၵေႃႈ ဢွၵ်ႇပႅတ်ႈၵမ်းမႃး၊ သိုၵ်းယူႇၶရဵၼ်းၵေႃႈ ဢွၵ်ႇၵမ်းမႃး။ တီႈၼႆႈ တေလႆႈပဵၼ် ၶဵတ်ႇပွတ်ႇထႁၢၼ် ဢမ်ႇၼၼ်ၵေႃႈ တီႈဢၼ်ဢမ်ႇမီးသိုၵ်း တီႈၼႆႈၼႆႉ ႁႂ်ႈၽၢႆႇ AEIA ၼႆၶႃႈၼေႃႈ ၶဝ်ၵေႃႈပေႃးတွင်းလီ ႁႂ်ႈပဵၼ်ၽၢႆႇဢၼ်တူၺ်းထိုင်လွင်ႈမၼ်ႈၵိုမ်းၶွင်ႁူင်းငၢၼ်းဢႃႇသွပ်ႉၼႆႉ ၵဵဝ်ႇၵပ်းလွင်ႈၼိဝ်းၶလီးယႃးၼၼ်ႉ ႁႂ်ႈၶဝ်ၼႆႉမႃးတူၺ်းၵွၼ်ႇ။ ရတ်ႉသျႃးၵေႃႈၵိုတ်းၵႂႃႇ ယူႇၶရဵၼ်းၵေႃႈၵိုတ်းၵႂႃႇ ၶဝ်ၶဝ်ႈမႃးတူၺ်းၵုမ်းၵမ်။ ၵမ်းလိုၼ်းမႃး ၽၢႆႇဢၼ်တူၺ်းၼိဝ်းၶလီးယႃးၼၼ်ႉၵေႃႈ ပွတ်ႇၽႆးလွတ်ႈၽေးယူႇ ဢမ်ႇမီးလွင်ႈမႆႈၸႂ်။ ပေႃးၼၼ်ၵေႃႈ ၶဝ်ၶိုၼ်းမိူဝ်းၵႂႃႇ ပေႃးၶိုၼ်းမိူဝ်း ရတ်ႉသျႃးၶိုၼ်းယိုတ်းၶိုၼ်းၵႂႃႇတီႈၼႆႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ၾႆးၾႃႉၼႆႉ ပေႃးမီးၾႆးၾႃႉၼႆ ယူႇၶရဵၼ်းတိုၵ်ႉလႆႈၶၢႆပၼ်ယူးရူပ်ႉဢႃႈ။ ယွၼ်ႉပိူဝ်ႈ ႁူင်းငၢၼ်းဢၼ်ၼႆႉ ယႂ်ႇတီႈသုတ်းၼႂ်းယူးရူပ်ႉ ယူႇဝႆႉၼႂ်းမိူင်းယူႇၶရဵၼ်း။ ၵမ်းၼႆႉ ပေႃးဝႃႈ ယူႇၶရဵၼ်းတိုၵ်ႉလႆႈၶၢႆၾႆးၾႃႉတေႃႇတႃဝၼ်းတူၵ်းၶဝ်ယူႇၼၼ်ႉ ယူႇၶရဵၼ်းတိုၵ်ႉမီးငိုၼ်းတႃႇတေသိုဝ်ႉမၢၵ်ႇမိုဝ်းၸိုၼ်းယၢမ်းယူႇလႄႈ ရတ်ႉသျႃးလၢတ်ႈဝႃႈ ႁဝ်းလူဝ်ႇလႆႈပိၵ်ႉပႅတ်ႈတီႈၼၼ်ႈ။ ပေႃးမီးႁူင်းငၢၼ်းဢၼ်ၼႆႉၼႆ ရတ်ႉသျႃးၶဝ် ယူႇၶရဵၼ်းၶဝ် တိုၵ်ႉမီးၾႆးၾႃႉတႃႇတေႁဵတ်းမၢၵ်ႇမိုဝ်းၸိုၼ်းယၢမ်း ၵွင်ႈလၢၵ်ႈၼၢၵ်ႈၶဝ်ယူႇ။ ယွၼ်ႉပိူဝ်ႈၸိူင်ႉၼၼ် တိုၼ်းလူဝ်ႇလႆႈတူၵ်းၼႂ်းၵမ်မိုဝ်းႁဝ်း။ ဢၼ်ၼႆႉ ရတ်ႉသျႃးၶဝ်ၵေႃႈယိုတ်းဝႆႉ ယိုတ်းဝႆႉတေႃႇထိုင်ဝၼ်းမိူဝ်ႈၼႆႉၶႃႈ တီႈႁူင်းငၢၼ်းဢၼ်ၼႆႉ ႁူင်းငၢၼ်းၾႆးၾႃႉၼိဝ်းၶလီးယႃးၼႆႉ ပေႃးဝႃႈႁူင်းငၢၼ်းၾႆးၾႃႉၼိဝ်းၶလီးယႃးၼႆႉ တႅၵ်ႇၵႂႃႇ လူဝ်ႇႁူဝ်ႈၵႂႃႇ ဝႃႈၼႆၸိုင် ယူးရူပ်ႉၶဝ်ၵေႃႈတေၺႃးၵိၼ် ရတ်ႉသျႃးတေၺႃးၵိၼ် ပႄႇလႃႇရုတ်ႉတေၺႃးၵိၼ်။ ယူႇၶရဵၼ်းၵေႃႈ တေၺႃးၵိၼ်ၼႃႇ ယွၼ်ႉပိူဝ်ႈၵွင်ႉႁႅၼ်မၼ်းႁႅင်းၼႃႇ။ တေၸပ်းတၢင်းပဵၼ် ယေႃးၵႃႇ ၶဝ်ႁွင်ႉဝႃႈ ၵိၼ်ႇသႃႇၼႆၶႃႈၼေႃႈ။ ဢၼ်တၢင်းမိူင်းထႆးၶဝ်ႁွင်ႉဝႃႈ ရူၵ်ႈမရဵင်းၼႆၶႃႈၼႃႇ ပေႃးဝႃႈၺႃးၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃးၼၼ်ႉ ယူႇၶရဵၼ်းၵေႃႈ လႆႈယွမ်းထွႆပၼ်တီႈၼႆႈ။ ၵမ်းၼႆႉ ထၢမ်ဝႃႈ ပူႇတိၼ်ႇလႆႈၵႂႃႇတီႈၼႆႈယဝ်ႉ ပဵင်းပေႃးယဝ်ႉႁႃႉၼႆ ပူႇတိၼ်ႇပဵင်းပေႃး။ ပူႇတိၼ်ႇလၢတ်ႈဝႃႈ ဢၼ်ပဵၼ်ၾႆးၾႃႉ ဢၼ်ပဵၼ်ၽလင်းငၢၼ်းၼမ်ႉ ၽလင်းငၢၼ်းၾႆးၾႃႉ ၵူႈၸိူဝ်ႉၵူႈလွင်ႈ ဢၼ်ပဵၼ်ဢဵၼ်ႁႅင်းထၢတ်ႈလူင်တင်းလၢႆၼႆႉ ဢမ်ႇဝႃႈတေပဵၼ်ၼမ်ႉၵိၼ် ၼမ်ႉၸႂ်ႉ ၼမ်ႉဢၢပ်ႇ ဢမ်ႇဝႃႈတေပဵၼ်ၾႆးၾႃႉ တႃႇမူႇ တႃႇႁုင် တႃႇၸႂ်ႉ တႃႇတိုဝ်း ဢမ်ႇဝႃႈတေပဵၼ်ၵႅတ်ႉ ရတ်ႉသျႃးၼႆႉ ဢဝ်တရူၼ်းၶွင်မၼ်းၼၼ်ႉ ႁူဝ်ပၢၵ်ႇႁူဝ်ႁဵင်လမ်းမၼ်းသေလႄႈ ပွႆႇပႅတ်ႈ ယႃႉလူႉလႅဝ်ပႅတ်ႈတင်းသဵင်ႈ။ ၵူၺ်းၵႃႈ ၵမ်းလိုၼ်းမႃးၼၼ်ႉ မိူၼ်ၸိူင်ႉၼင်ႇ မိူင်းပီႈမိူင်းၼွင်ႉ မိူင်းတႆးၵေႃႉတႆးသေႈ မိူင်းမႁႃႇမိတ်ႈၶွင်ဢူၺ်းလီၶွင် ယူႇၶရဵၼ်းၼၼ်ႉၼႆႉ ဢွၼ်ၵၼ်ၸွႆႈမႃး ၽလင်းငၢၼ်းသႅင်ဢႃးတိတ်ႉၼႆၶႃႈၼေႃႈ။ ဢၼ်ၸိူင်ႉဝႃႈ တႃႇတေဢဝ်ႁႅင်းၾႆး ႁႅင်းၵၢင်ဝၼ်း ဢဝ်ၾႆးသႅင်လႅတ်ႇဝႃႈ ၾႆးသင်ၵူႈၸိူဝ်ႉၵူႈလွင်ႈ တႃႇတေမႃးတႅၼ်းတၢင်ၾႆးၾႃႉၼၼ်ႉ မိူၼ်ၸိူင်ႉၼင်ႇ တႆးၵေႃႉလီၶွင်မၼ်း လၢႆလၢႆမိူင်းၶႃႈၼေႃႈ၊ ဢမ်ႇဝႃႈတေပဵၼ်ဢင်းၵိတ်ႉၼႆႉ ဢမ်ႇဝႃႈတေပဵၼ် ၵျႃႇမၼီႇ ယိူဝ်းရမၼ်းၶဝ်ၼႆႉ ဢွၼ်ၵၼ်မႃးၸွႆႈထႅမ်ၶိူင်ႈၸၢၵ်ႈ ၶိူင်ႈၸႂ်ႉတၢင်းတိုဝ်း၊ ဢမ်ႇဝႃႈတေပဵၼ်ဢိတ်ႇသရေး ၸိူဝ်းၼႆႉၵေႃႈ ၸွႆႈမႃးၶႃႈၼေႃႈ။ ၵဵဝ်ႇၵပ်းလွင်ႈၾႆးၾႃႉၼၼ်ႉၼႆႉ ၸႂ်ႉတႅၼ်းၾႆးၾႃႉ ယွၼ်ႉပိူဝ်ႈရတ်ႉသျႃးမၢင်လႅဝ်ပႅတ်ႈမူတ်းဢႃႈ။ ၶူဝ်းၶွင်ဢၼ်ၵဵဝ်ႇၶွင်ႈလူၺ်ႈလွင်ႈၾႆးၾႃႉၼၼ်ႉ ရတ်ႉသျႃးယိုဝ်းပႅတ်ႈ ယိုဝ်းပႅတ်ႈ တိုၵ်းပႅတ်ႈ မၢၵ်ႇလူင်ပွႆႇပႅတ်ႈ ၶီႇပၼႃးဝုတ်ႉ လုၵ်ႉဢဝ်ၼႂ်းထလေး ယိုဝ်းၶဝ်ႈမႃး ၼႂ်းပၢင်ႇလၢႆႇ ယိုဝ်းၶဝ်ႈမႃးၼႆႉ ဢၼ်ၼၼ်ႉႁဵတ်းႁႂ်ႈယူႇၶရဵၼ်းၼႆႉ တင်းၼမ်ၼႃႇ။ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ မၼ်းဢမ်ႇမီးဢၼ်တေထွႆဢႃႈ မၼ်းဢမ်ႇမီးဢၼ်တေသုမ်းဢႃႈ မၼ်းၶႂ်ႈလႅဝ်မူတ်းဢႃႈ မၼ်းၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၵမ်းလိုၼ်းမႃးၼၼ်ႉ ရတ်ႉသျႃးၵႃႈၶႂ်ႈတိုၵ်းတၢၼ်ႇႁိုဝ်ၵေႃႈယဝ်ႉ ဢမ်ႇမီးဝၼ်းတႃႇတေပေႉယူႇၶရဵၼ်းလႆႈ ဢမ်ႇမီးဝၼ်းတႃႇတေပေႉယူႇၶရဵၼ်းလႆႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈယူႇၶရဵၼ်းၼၼ်ႉ မၼ်းထုၵ်ႇတွင်ႈၸွမ်းပၵ်းပိူင်လုမ်ႈၾႃႉ ၵူတ်းမၢႆလဝၢင်ႇပရထဵတ်ႈ ဢၼ်ဝႃႈ ၼႂ်းပၵ်းပိူင်လူင်ဝူင်ႈၵၢင်မိူင်းတေႃႇမိူင်းၼၼ်ႉ မၼ်းထုၵ်ႇတွင်ႈမၢၼ်ႇမႅၼ်ႈၵူႈၶေႃႈ။ ၽႂ်တေဢမ်ႇလႆႈလုၵ်ႉလၢမ်းၽႅၼ်ႇလိၼ်ၽႂ် မၼ်းၵေႃႈဢမ်ႇလႆႈလုၵ်ႉလၢမ်းၽႅၼ်ႇလိၼ်ၽႂ်၊ မၼ်းမီးပုၼ်ႈၽွၼ်း တႃႇတေၵႅတ်ႇၶႄတူဝ်မၼ်း။ ယွၼ်ႉပိူဝ်ႈၸိူင်ႉၼႆ ၸင်ႇလႆႈဝႃႈ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ၾရင်ႇသဵတ်ႈၶဝ် ယိူဝ်းရမၼ်းၶဝ် ဢိတ်ႇသရေးၶဝ် ပူဝ်းလႅၼ်းၶဝ် ၾိၼ်ႇလႅၼ်းၶဝ် သဝီႇတဵၼ်ႇၶဝ် မၼ်းၼမ်ၼႃႇၶႃႈ။ မိူင်းတီႈမႃးၸွႆႈမၼ်းၼႆႉ မီး 40 မိူင်းပၢႆ ႁူမ်ႈပႃးတင်းၼႂ်းဢေးသျႃးၼႆႉၵေႃႈ မိူၼ်ၸိူင်ႉၼင်ႇ ၵဝ်းလီတႂ်ႈၶဝ် မိူၼ်ၸိူင်ႉၼင်ႇ ၾိလိပ်ႉပိၼ်းၶဝ် မိူၼ်ၸိူင်ႉၼင်ႇ ထႆႇဝၼ်းၶဝ် မိူၼ်ၸိူင်ႉၼင်ႇ ၵျပၢၼ်ႇၶဝ် ၸိူဝ်းၼႆႉၵေႃႈၸွႆႈ ၵဵဝ်ႇၶွင်ႈလူၺ်ႈလွင်ႈ ၸိူဝ်းၼႆႉတႄႉၵေႃႈ ဢမ်ႇၸႂ်ႈလွင်ႈလၵ်း ဢမ်ႇၸႂ်ႈၶိူင်ႈလၵ်းၼၵ်း ၵူၺ်းၵႃႈ မၼ်းပဵၼ်ၵဵဝ်ႇလူၺ်ႈလွင်ႈၵၢၼ်ၸႂ်ႉၵၢၼ်တိုဝ်း ၵူႈၸိူဝ်ႉၵူႈလွင်ႈ ၵဵဝ်ႇလူၺ်ႈလွင်ႈထႅၵ်ႉၼူဝ်ႇလူဝ်ႇၵျီႇ ၵၢၼ်ၸိူဝ်း ၵၢၼ်ႁဵတ်းၵၢၼ်သၢင်ႈပၢႆးသၢႆၵူၼ်း ဢၼ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မီးယူႇ 40 မိူင်းပၢႆ ဢၼ်ၸွႆႈထႅမ်ယူႇၶရဵၼ်း။ ၵူၺ်းၵႃႈ ယူႇၶရဵၼ်း ပဵၵ်ႉသမ်ႉဝႃႈ မီးၵူၼ်းၸွႆႈထိုင်တၢၼ်ႇၼႆႉၵေႃႈ ဢမ်ႇဢဝ်ရတ်ႉသျႃးလူမ်ႉလူင်းလႆႈ။ ယွၼ်ႉပိူဝ်ႈသင်လႃႇၼႆ ဢမေႇရိၵၢၼ်ႇၶဝ် ၾရင်ႇသဵတ်ႈၶဝ် ဢင်းၵိတ်ႉၶဝ် ႁၢမ်ႈဝႆႉဝႃႈ ယူႇၶရဵၼ်း မၢၵ်ႇၵွင်ႈဢၼ်ႁဝ်းၸွႆႈသူ ၶီႇပၼႃးဝုတ်ႉဢၼ်ႁဝ်းပၼ်သူ မၢၵ်ႇလူင်တင်းလၢႆ တီႈႁဝ်းၸွႆႈသူၼႆႉ သူတေဢမ်ႇလႆႈယိုဝ်းၶဝ်ႈၼႂ်းမိူင်းရတ်ႉသျႃးလႃးလႃး။ ႁႂ်ႈဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ လူင်းလၢႆးမိုဝ်းၵွၼ်ႇ။ ပေႃးဝႃႈယိုဝ်းၶဝ်ႈၼႂ်းရတ်ႉသျႃးၼၼ်ႉ မၼ်းပွင်ႇဝႃႈ သူင်ၶရၢမ်းလူၵ်ႈ ပၢင်တိုၵ်းလူင်လုမ်ႈၾႃႉ မၼ်းၵိူတ်ႇၶိုၼ်ႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမေႇရိၵၢၼ်ႇ တေပၼ်ဢလၵ်ႉၼၵ်ႉၵေႃႈ ႁၢမ်ႈဝႆႉဢႃႈ။ ၶိူင်ႈလၵ်ႉၼၵ်ႉ ႁၢႆးမၢတ်ႉ တီႈဢမေႇရိၵႃႇ တီႈယူႇၶရဵၼ်းၶဝ်လႆႈမႃးၼၼ်ႉ ႁၢႆးမၢတ်ႉၼႆႉ ဢၼ်ပိၼ်ႇၵဵမ်းၵၢၼ်မိူင်း ဢၼ်တိုၵ်းလိုပ်ႈရတ်ႉသျႃးထွႆလႆႈၼႆႉ ပဵၼ်ၶိူင်ႈလၵ်ႉၼၵ်ႉ ႁၢႆးမၢတ်ႉ ဢၼ်မႃးတီႈဢမေႇရိၵၢၼ်ႇ။ ႁၢႆးမၢတ်ႉၼၼ်ႉ တႄႉတႄႉ မၼ်းယိုဝ်းလႆႈ 1000 လၵ်း။ ၵူၺ်းၵႃႈ ဢမေႇရိၵၢၼ်ႇၶဝ် ပပ်ႉလူင်းမႃး ပပ်ႉလူတ်းလူင်းမႃး ႁႂ်ႈယိုဝ်းလႆႈ 100 လၵ်းၵူၺ်း။ ႁႂ်ႈယိုဝ်းလႆႈ 100 လၵ်းၵူၺ်း။ ပေႃးယိုဝ်း 1000 လၵ်းဝႃႈၼႆၸိုင် ပွင်ႇဝႃႈ ၶဝ်ႈၼႂ်းမိူင်းရတ်ႉသျႃးဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇ ဢမ်ႇပေႃးဝႆႉၸႂ်ဝႃႈ ပေႃးယူႇၶရဵၼ်းၼႆႉ ယိုဝ်းၶဝ်ႈၵႂႃႇၼႂ်းမိူင်းရတ်ႉသျႃး ၵမ်းၼႆႉ ပေႃးရတ်ႉသျႃး ဢဝ်ႁႅင်းသိုၵ်း ဢဝ်ႁႅင်းၶိူင်ႈလၵ်ႉၼၵ်ႉမၼ်း ဢဝ်ၼိဝ်းၶလီးယႃးမၼ်း ပွႆႇမႃးၼႆ မၼ်းတေလူႉယႂ်ႇတၢႆၼမ် တေလူႉယႂ်ႇသုမ်းလူင်။ ဢမေႇရိၵၢၼ်ႇၶဝ် လၢႆလၢႆမိူင်း မိူင်းလႂ်ၵေႃႈယဝ်ႉ တီႈဢၼ်ၸွႆႈယူႇၶရဵၼ်းၼႃႇ ႁၢမ်ႈယူႇၶရဵၼ်း တေဢမ်ႇလႆႈယိုဝ်းၶဝ်ႈၼႂ်းမိူင်းရတ်ႉသျႃး၊ တေလႆႈပဵၼ်သိုၵ်းဢၼ်ၵႅတ်ႇၶႄတူဝ် တေလႆႈပဵၼ်လူင်ပွင်ၸိုင်ႈ ဢၼ်လႆႈၵႅတ်ႇၶႄၸိုင်ႈမိူင်းၵူၺ်း၊ တေဢမ်ႇလႆႈပူၼ်ႉပႅၼ်ၶဝ်ႈၼႂ်းမိူင်းရတ်ႉသျႃးလႃးလႃးၼႆ။ ဢၼ်ၼၼ်ႉ မီးၶေႃႈတူၵ်းလူင်းၵၼ်ဝႆႉၵမ်းလဵဝ်ၶႃႈ။ ပွင်ႇဝႃႈ ၵႃႈၶႂ်ႈယိုဝ်းၵႃႈ ၸႄႇလႅၼ်ႇသၵီႇၼၼ်ႉ ၵႃႈၶႂ်ႈတိုၵ်း တေလႆႈတိုၵ်းၼႂ်းမိူင်းမၼ်းၵူၺ်း၊ ၸႂ်လမ်တၢၼ်ႇႁိုဝ်ၵေႃႈယဝ်ႉ။ မိူဝ်ႈလဵဝ်ၼႆႉ ဢၼ်ၸႄႇလႅၼ်ႇသၵီႇယွၼ်းၼၼ်ႉ ယွၼ်းဢီႈသင်လႃႇၼႆ မိူဝ်ႈတၢင်းၼႆႉ ယွၼ်းလူတ်ႉထၢင်၊ လူတ်ႉထၢင်ၵေႃႈလႆႈမႃး၊ မိူဝ်ႈလဵဝ်ၼႆႉ တင်းမူတ်းတင်းသဵင်ႈ တေလႆႈမႃးမွၵ်ႈ 150 လမ်း။ ဢၼ်မၼ်းယွၼ်းမႃး ယွၼ်းမႃးလၢႆလၢႆၵူၺ်း 150 လမ်း။ 150 လမ်းၼၼ်ႉ ပဵၼ်ဢၼ်ၶိုတ်းၸၼ်ႉၶိုတ်းၵၢပ်ႈလၢႆလၢႆ။ ၵူၺ်းၵႃႈ ဢၼ်မၼ်းယွၼ်းၵေႃႈတႄႉ မၼ်းယွၼ်း 300 လမ်း။ 300 လမ်းၼၼ်ႉ ဢၼ်ၶဝ်ပၼ်ၶေႃႈမၼ်ႈၵႅၼ်ႇလႄႈ တေပၼ်ၼၼ်ႉ တေမီးမွၵ်ႈ 150 လမ်း။ ၵမ်းၼႆႉ 150 လမ်းၼႆႉ မၼ်းပႆႇပဵင်းပေႃး တႃႇတေပူတ်းပႅတ်ႈရတ်ႉသျႃးလႆႈ တႃႇတေလိုပ်ႈရတ်ႉသျႃးဢွၵ်ႇမိူင်းႁဝ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ် မိူဝ်ႈလဵဝ်ၼႆႉ ႁဝ်းလူဝ်ႇၶိူင်ႈမိၼ် F-16။ F-16 ၼႆႉ သင်ဝႃႈလႆႈမႃးၼႆ ယိုဝ်းၵေႃႈယိုဝ်းလႆႈၵႆ ဝႆးၵေႃႈဝႆးတႄႉတႄႉ။ တေႃႇ 1 ၸူဝ်ႈမူင်းၼႆႉ လႅၼ်ႈလႆႈ 10,000 ၵီႇလူဝ်ႇ။ မၼ်းယိုဝ်းလႆႈၵႆ ယဝ်ႉၵေႃႈႁႅင်း ယဝ်ႉၵေႃႈၶိုတ်းၸၼ်ႉၶိုတ်းၵၢပ်ႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ မိူဝ်ႈလဵဝ်ၼႆႉ မၼ်းယွၼ်း ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼၼ်ႉ ယွၼ်းၵႂႃႇတီႈဢမေႇရိၵၢၼ်ႇ F-16။ ဢမေႇရိၵၢၼ်ႇၵေႃႈဝႃႈ ႁဝ်းပႆႇၸၢင်ႈပၼ်။ ၵမ်းၼႆႉ ၵႂႃႇလႄႇမိူင်းဢမေႇရိၵၢၼ်ႇ ဢမေႇရိၵၢၼ်ႇၵေႃႈပၼ်မႃး ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ပၼ်မႃး။ မိူၼ်ၸိူင်ႉၼင်ႇ လူတ်ႉထၢင်ၼႆႉၵေႃႈ ပၼ်မႃးတႃႇ 30 လမ်းၶႃႈၼေႃႈ။ ပၼ်မႃး ဢမေႇရိၵၢၼ်ႇၶဝ်ပၼ်မႃး 30 လမ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ယိူဝ်းရမၼ်းၼႆႉ ပၼ်မႃး 14 လမ်း ဢၼ်ၶိုတ်းၵၢပ်ႈ မႂ်ႇလႃႈသုတ်းၼႆၶႃႈလူးၼေႃႈ ၶဝ်ဝႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈၶႅမ်ႉတႄႉတႄႉ။ ၵူၺ်းဝႃႈ ပႆႇမႃးထိုင်ၼႂ်းမိူင်းယူႇၶရဵၼ်းၵေႃႈ တိုၵ်ႉတေပၼ်မႃး ဢဝ်ၵႂႃႇသွၼ် ဢဝ်ၵႂႃႇၽိုၵ်း။ ၵမ်းၼႆႉ ၵႂႃႇမိူင်းဢမေႇရိၵၢၼ်ႇ လႆႈမႃးတင်းၼမ်တင်းလၢႆ။ မိူဝ်ႈလဵဝ်ၼႆႉ မၼ်းၶိုၼ်းၵႂႃႇမိူင်းဢင်းၵိတ်ႉ ၵႂႃႇမိူင်းဢင်းၵိတ်ႉ ၵႂႃႇထူပ်းၺႃး ရီႇသီႇသုၼၵ်ႉ။ ရီႇသီႇသုၼၵ်ႉၼႆႉ တေပဵၼ်ၸွမ်ပွင်ၸိုင်ႈလူင်မိူင်းဢင်းၵိတ်ႉ ယဝ်ႉၵေႃႈ ပဵၼ်ၸၢဝ်းၶိူဝ်းဢိၼ်ႇတိယ ပဵၼ်ၸၢဝ်းၶိူဝ်းဢိၼ်ႇတိယ ၵူၺ်းၵႃႈပဵၼ်ၸွမ်ပွင်ၸိုင်ႈလူင်မိူင်းဢင်းၵိတ်ႉ။ ၵမ်းၼႆႉ ရီႇသီႇသုၼၵ်ႉၼၼ်ႉၵေႃႈ မႃးႁပ်ႉဢဝ်ၶိူင်ႈမိၼ်သိုၵ်းႁၢၼ်ဢင်းၵိတ်ႉၼၼ်ႉ မႃးႁပ်ႉမၼ်း ယၢင်ႇလပ်ႉလပ်ႉ ဢမ်ႇပွႆႇၶၢဝ်ႇသင်သေမဵဝ်း။ ၽိူဝ်ႇႁူႉၶၢဝ်ႇၵေႃႈ ပေႃးမီးမိူင်းဢင်းၵိတ်ႉပုၼ်ႉၼေႃႈ။ ပွင်ႇဝႃႈ မၼ်းလမ်လိၼ်ၵႂႃႇၼၼ်ႉၶႃႈၼေႃႈ၊ ၶီႇလူတ်ႉၾႆးတႂ်ႈလိၼ်ၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ၵႂႃႇတီႈဢင်းၵိတ်ႉ ဢင်းၵိတ်ႉၶဝ်ဝႃႈ သႁရတ်ႉဢႃႇၼႃႇၸၵ်ႉၼႆၶႃႈၼေႃႈ။ ၵႂႃႇတီႈၼၼ်ႈၼေႃႈၼႆ လႆႈမႃး ၶိူင်ႈလၢၵ်ႈၼၢၵ်ႈထႅင်ႈတင်းၼမ်တင်းလၢႆ တႃႇတေၸွႆႈမႃး။ ၵမ်းၼႆႉ မၼ်းၵေႃႈယွၼ်းၶိူင်ႈမိၼ်ထႅင်ႈၵေႃႈ ယွၼ်းၶိူင်ႈမိၼ်တီႈၼၼ်ႈ။ ဢင်းၵိတ်ႉၶဝ်ၵေႃႈလၢတ်ႈဝႃႈ ပၼ်ၵေႃႈဝႃႈ ဢမ်ႇပၼ်ၵေႃႈဢမ်ႇဝႃႈ ႁဝ်းတေလႆႈဢဝ်သူမႃးၽိုၵ်းၵွၼ်ႇ။ ၵမ်းၼႆႉ ဢၼ်ပဵၼ် ရီႇသီႇသုၼၵ်ႉ ပဵၼ်ၸွမ်ပွင်ၸိုင်ႈလူင်မိူင်းဢင်းၵိတ်ႉၼၼ်ႉၵေႃႈ ဢွၼ်မၼ်းၵႂႃႇလႄႇၵႂႃႇၸႂ်ႉတူၺ်း သိုၵ်းႁၢၼ်ယူႇၶရဵၼ်း ဢၼ်ၵႂႃႇသွၼ်ၵၢၼ်သိုၵ်း တီႈမိူင်းဢင်းၵိတ်ႉ ၵဵဝ်ႇၶွင်ႈလူၺ်ႈလွင်ႈလူတ်ႉထၢင် ၵဵဝ်ႇၶွင်ႈလူၺ်ႈလွင်ႈၵၢၼ်ႁေႃႈၶိူင်ႈမိၼ် ၵႃးတိုၵ်း ၵူႈၸိူဝ်ႉၵူႈလွင်ႈ။ ၵမ်းၼႆႉ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼၼ်ႉၼႆႉ မိူဝ်ႈလဵဝ်ၼႆႉ ႁဝ်းမႃးယွၼ်းသူၼႆႉ ႁဝ်းဢမ်ႇၸႂ်ႈလႆႈယွၼ်းလၢႆလၢႆ၊ ႁဝ်းႁဵတ်းတႅၼ်းတၢင်သူ။ မိူဝ်ႈလဵဝ်ၼႆႉ ႁဝ်းမီးယဝ်ႉ မၢၵ်ႇႁူဝ် ဢၼ်ၶပ်းၶိူင်ႈမိၼ်၊ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းမႃးယွၼ်းပိၵ်ႇမၼ်းတီႈသူ။ ၼၼ်ႉပဵၼ်ၵႂၢမ်းၶွင်တီႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ လၢတ်ႈ ယွၼ်းပိၵ်ႇမၼ်းတီႈသူ။ ဢင်းၵိတ်ႉၵေႃႈဝႃႈ ဢိူဝ်ႈ ပၼ်ၵေႃႈဝႃႈ ဢမ်ႇပၼ်ၵေႃႈဢမ်ႇဝႃႈ ႁဝ်းတေၽိုၵ်းႁႂ်ႈသူလူင်ႉလႅၼ်ႇၵွၼ်ႇ။ ဢဝ်သိုၵ်းယူႇၶရဵၼ်းၼၼ်ႉၵေႃႈၽိုၵ်း တႃႇတေလႆႈၶိူင်ႈမိၼ်မႃး။ ရတ်ႉသျႃးၼၼ်ႉ ယင်းၶႅၼ်းၸႂ်လမ်။ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၼၼ်ႉ ဝၢႆးသေၵႂႃႇတီႈဢင်းၵိတ်ႉယဝ်ႉၼႆႉ ၶိုၼ်းၵႂႃႇႁူပ်ႉထူပ်းထႅင်ႈတင်း ယိူဝ်းရမၼ်း ဢူဝ်ႇလပ်ႉ သျူဝ်ႉ ၸွမ်ပွင်ၸိုင်ႈလူင်မိူင်းၵျႃႇမၼီႇ။ ၸွမ်ပွင်ၸိုင်ႈလူင်မိူင်းၵျႃႇမၼီႇၼၼ်ႉၵေႃႈ ႁပ်ႉတွၼ်ႈမၼ်း ၼင်ႇတဵမ်ဢူၵ်းတဵမ်ၸႂ်။ ၵူၺ်းၵႃႈ မၼ်းၵႂႃႇတီႈဢင်းၵိတ်ႉၼၼ်ႉၼႆႉ မၼ်းၸဝ်ႈလႆႈၵႂႃႇႁူပ်ႉပႃးတင်း ၸဝ်ႈၸၢႆး ၸဝ်ႈႁေႃၶမ်းၶွင်မိူင်းဢင်းၵိတ်ႉ။ မၼ်းလႆႈတႅင်ႇတူဝ်ႁၢင်ႈလီႁၢင်ႈလဝ်းသင် မၼ်းၵေႃႈသႂ်ႇသိူဝ်ႈသုတ်ႉ သႂ်ႇသိူဝ်ႈၶဵဝ် သိုၵ်းႁၢၼ်မၼ်းၼႆႉၵေႃႈ သွၵ်ႈသိၼ်ၽႅၼ်မၼ်းၵေႃႈ ၵႂႃႇတီႈလႂ် ၵႂႃႇၼႂ်းသၽႃးမိူင်းဢင်းၵိတ်ႉ ၵူၼ်းမိူင်းဢင်းၵိတ်ႉၶဝ် ၵူႈပႃႇတီႇ ဢၼ်ယူႇၼႂ်းသၽႃးၼၼ်ႉ ဢွၼ်ၵၼ်လုၵ်ႉတူပ်းမိုဝ်းပၼ်ႁႅင်း ၵွတ်ႇမၼ်း ႁွမ်ၵႅမ်ႈမၼ်း။ ဢၼ်ၼၼ်ႉပဵၼ်ၽိင်ႈငႄႈၽိင်ႈထုင်းၶွင်တၢင်းတႃဝၼ်းတူၵ်းၶဝ်ၶႃႈၼေႃႈ၊ ၵၢၼ်ၵွတ်ႇ ၵၢၼ်ႁွမ်ၵႅမ်ႈၵၼ်ၼၼ်ႉ ယဝ်ႉၵေႃႈယိပ်းမိုဝ်းၵၼ် ၵႂႃႇတီႈၼၼ်ႈၼႃႇၼႆ ၶိုၼ်းၵႂႃႇႁူပ်ႉထူပ်းၺႃးၸဝ်ႈၶမ်းဢင်းၵိတ်ႉ။ ႁဝ်းတေႃႇသူႈၼႆႉ ႁဝ်းတေႃႇသူႈ တွၼ်ႈတႃႇၵမ်ႇၽႃႇ ႁဝ်းတေႃႇသူႈတႃႇယူႇၶရဵၼ်းသေဢမ်ႇၵႃး ႁဝ်းတေႃႇသူႈပႃးတွၼ်ႈတႃႇယူးရူပ်ႉ။ ပေႃးဝႃႈ ယူႇၶရဵၼ်းသုမ်းမိူဝ်ႈလႂ် ပွင်ႇဝႃႈ ယူးရူပ်ႉၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇမီးလွင်ႈထၢင်ႇႁၢင်ႈ ဢမ်ႇမီးလွင်ႈလွတ်ႈလႅဝ်း။ ပူႇတိၼ်ႇၼႆႉ မၼ်းတေလႆႈၶိုပ်ႈယဝ်ႉ တေဢဝ်သွၵ်ႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် သူတိုၼ်းလူဝ်ႇလႆႈၸွႆႈႁဝ်း။ ဢၼ်တိုၵ်းႁဝ်းတႄႉၵေႃႈတိုၵ်း ၵူၺ်းၵႃႈ သူလူဝ်ႇလႆႈၸွႆႈၶိူင်ႈလၢၵ်ႈၼၢၵ်ႈ တႃႇတေတိုၵ်း။ ၼႆႉ ၸႄႇလႅၼ်ႇသၵီႇ ၵႂႃႇယွၼ်းတီႈၼႆႈ ၵႂႃႇယွၼ်းထိုင်ၸဝ်ႈႁေႃၶမ်းပုၼ်ႉၼႃႇ မၼ်းၵႂႃႇယွၼ်းထိုင်ၸဝ်ႈႁေႃၶမ်းဢင်းၵိတ်ႉပုၼ်ႉ။ ၵမ်းၼႆႉ ဝၢႆးသေၵႂႃႇတီႈဢင်းၵိတ်ႉယဝ်ႉၼႆ ၶိုၼ်းၵႂႃႇထူပ်း ယိူဝ်းရမၼ်း ဢူဝ်ႇလပ်ႉ သျူဝ်ႉၼၼ်ႉ။ ဢူဝ်ႇလပ်ႉ သျူဝ်ႉၵေႃႈ ပၼ်မႃးၶိူင်ႈလၢၵ်ႈၼၢၵ်ႈ ပၼ်မႃး ၵႃးတႅင်ႉ ၵႃးတိုၵ်း။ ၵမ်းၼႆႉ ၵႂႃႇတီႈယိူဝ်းရမၼ်းယဝ်ႉၼႆ ၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ ၵႂႃႇတီႈၾရင်ႇသဵတ်ႈ ၵႂႃႇထူပ်းၺႃး ၸွမ်ပွင်ၸိုင်ႈလူင်ၾရင်ႇသဵတ်ႈ။ ၸွမ်ပွင်ၸိုင်ႈလူင်ၾရင်ႇသဵတ်ႈၼၼ်ႉၵေႃႈ ယိၼ်းလီႁပ်ႉတွၼ်ႈမၼ်း ၼင်ႇတဵမ်ဢူၵ်းတဵမ်ၸႂ် ၸွႆႈထႅမ်မၼ်း ၵူႈၸိူဝ်ႉၵူႈလွင်ႈ။ ဝၢႆးသေမၼ်းၵႂႃႇၶူပ်းထူပ်းၺႃး မိူင်းယႂ်ႇမိူင်းလူင်သၢမ်မိူင်း သထေးလူင်သၢမ်မိူင်းၼႆႉၼႆႉ မႃးဢမ်ႇတၼ်းလႆႈထိုင်ႁိူၼ်းလီလီ ရတ်ႉသျႃးၼႆႉ ၸႂ်လမ်ၼႃႇ ႁပ်ႉတွၼ်ႈမၼ်း ယိုဝ်းၶီႇပၼႃးဝုတ်ႉ ယိုဝ်းတရူၼ်းမႃး ၶီႇပၼႃးဝုတ်ႉၼႆႉ ယိုဝ်းမႃးယူႇ 70 လုၵ်ႈ 70 လုၵ်ႈၼၼ်ႉ တႃႇ 71 လုၵ်ႈၶႃႈၼေႃႈ၊ 71 လုၵ်ႈ ယိုဝ်းမႃးတီႈမိူင်းယူႇၶရဵၼ်း။ ၵူၺ်းၵႃႈ ဢၼ်ႁႄႉၵင်ႈတၢင်းၵၢင်ႁၢဝ်ၶွင်ယူႇၶရဵၼ်းၼၼ်ႉ ႁႄႉၵင်ႈလႆႈ တႃႇ 61 လုၵ်ႈ၊ ပွင်ႇဝႃႈ 10 လုၵ်ႈၼၼ်ႉ တူၵ်းသႂ်ႇၼႂ်းမိူင်းယူႇၶရဵၼ်း။ တႃႇ 61 လုၵ်ႈၼၼ်ႉ ႁႄႉၵင်ႈလႆႈ၊ တႃႇ 10 လုၵ်ႈၼၼ်ႉ တူၵ်းသႂ်ႇၼႂ်းမိူင်းယူႇၶရဵၼ်း လူႉယႂ်ႇသုမ်းၼမ်မိူၼ်ၵၼ်။ ၵူၺ်းၵႃႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၵေႃႈ ဢမ်ႇထေႃႉဢမ်ႇထွႆ တေဢၢၼ်းတေႃႇသူႈႁႂ်ႈထိုင်တီႈသုတ်းၼႆႉ။ ပွင်ႇဝႃႈ ၵၢၼ်တိုၵ်းၵၢၼ်သိုၵ်းၼၼ်ႉတႄႉၵေႃႈ ဢမ်ႇဝႃႈတေတိုၵ်းတၢၼ်ႇႁိုဝ်ၵေႃႈယဝ်ႉ ရတ်ႉသျႃးၼႆႉ ပေႃးမႃးထွမ်ႇတူၺ်းမိူဝ်ႈလဵဝ်ၼႆႉ ရတ်ႉသျႃးၼႆႉ သိုၵ်းၶွင်ရတ်ႉသျႃးၼႆႉ တၢႆ 200,000 ပၢႆဢႃႈ၊ တၢႆၵႂႃႇ 200,000 ပၢႆ ပႆႇၼပ်ႉပႃးၵူၼ်းမိူင်းၶႃႈ။ ၵူၼ်းမိူင်း ဢၼ်မိူၼ်ၸိူင်ႉမိူင်းယူႇၶရဵၼ်းၼႆႉ ၵူၼ်းမိူင်းၵေႃႈ တၢႆၼမ်မၼ်း ၼပ်ႉႁူဝ်မိုၼ်ႇမၼ်းၼႃႇ။ သိုၵ်းၶွင်ယူႇၶရဵၼ်းၵေႃႈ တၢႆႁူဝ်သႅၼ်မၼ်းၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ တေထွႆၵေႃႈ ဢမ်ႇၸၢင်ႈ ၵမ်းၼႆႉ ပူႇတိၼ်ႇၼႆႉ တေၵႂႃႇတၢင်းၼႃႈၵေႃႈ ယၢပ်ႇဢႃႈ။ ပေႃးတေထွႆၵေႃႈ သမ်ႉပဵၼ်မႁႃႇဢမ်းၼၢတ်ႈမၢႆသွင် တေဢၢႆပိူၼ်ႈတင်းၵမ်ႇၽႃႇ။ ပေႃးတေသိုပ်ႇတိုၵ်း မၢၵ်ႇမိုဝ်းၸိုၼ်းယၢမ်းၵေႃႈ သမ်ႉၸမ်သဵင်ႈ။ မိူဝ်ႈလဵဝ်ၼႆႉ ၸႂ်ယႂ်ႇၽႂ်လႃႇ၊ ၸႂ်ယႂ်ႇၶႄႇ၊ ၶႄႇၵေႃႈ ဢမ်ႇႁတ်းၸွႆႈတႄႉတႄႉ ယွၼ်ႉပိူဝ်ႈၶႄႇၵေႃႈ သမ်ႉၵူဝ်ဢမေႇရိၵၢၼ်ႇ။ ၸႂ်ယႂ်ႇၵဝ်းလီၼိူဝ်၊ ၵဝ်းလီၼိူဝ်ၵေႃႈ သမ်ႉပဵၼ်မိူင်းၵူၼ်းၽၢၼ်မိူင်းၼိုင်ႈၵူၺ်း။ ၶိူင်ႈလၢၵ်ႈၼၢၵ်ႈၵေႃႈ မီးၼမ်ယူႇ၊ ၵူၺ်းၵႃႈ သမ်ႉပဵၼ်ဢၼ်ၵဝ်ႇ သမ်ႉပဵၼ်ဢၼ်ၵဝ်ႇၵမ်ႈၼမ် ၸဵမ်မိူဝ်ႈလၢႆသိပ်းပီပူၼ်ႉမႃးၼႆႉ။ ပွင်ႇဝႃႈ ရတ်ႉသျႃးၼၼ်ႉ ၼိုင်ႈတိုၵ်းတိၵ်းတိၵ်းၵေႃႈ ၸဵပ်းၼမ်တိၵ်းတိၵ်းဢႃႈ၊ ၼိုင်ႈတိုၵ်းတိၵ်းတိၵ်းၵေႃႈ ၸဵပ်းၼမ်တိၵ်းတိၵ်းဢႃႈ။ ၵမ်းၼႆႉ သဵၼ်ႈတၢင်းမၼ်းၼၼ်ႉ ဢၼ်ပဵၼ်ၽၢႆႇၵၢၼ်သိုၵ်း လူင်ပွင်ၸိုင်ႈၵေႃႉၵဝ်ႇၶွင်ရတ်ႉသျႃးၼၼ်ႉ လၢတ်ႈဝႃႈ ထိုင်ၵမ်းလိုၼ်းသုတ်းမႃးၼႆႉ သင်ဝႃႈရတ်ႉသျႃးတေလႆႈသုမ်းပၢင်တိုၵ်းၼႆ ႁဝ်းတေလႆႈၸႂ်ႉၼိဝ်းၶလီးယႃးၼႆၶႃႈ။ ပေႃးၸႂ်ႉၼိဝ်းၶလီးယႃးၵေႃႈ ပွင်ႇဝႃႈ သူင်ၶရၢမ်းလူင် ၵမ်ႇၽႃႇလုမ်ႈၾႃႉ ပွၵ်ႈၵမ်းသၢမ်ၼၼ်ႉ တိုၼ်းၵိူတ်ႇၶိုၼ်ႈၵမ်းလဵဝ်ဢႃႈ။ မိူင်းလႂ်ၺႃးသႂ်ႇၼိဝ်းၶလီးယႃးၼႆၵေႃႈ ပွင်ႇဝႃႈ ၶၢဝ်းတၢင်း 50-60 ပီပုၼ်ႉ ၵွၼ်ႇမၼ်းတေႁၢႆလၢႆ။ မိူၼ်ၸိူင်ႉၼင်ႇ ၵျပၢၼ်ႇၶဝ် ယၢမ်ႈၺႃးမႃး ၶၢဝ်းတၢင်း 60-70 ပီပၢႆမႃးၼႆႉ ၺႃးဢမေႇရိၵၢၼ်ႇၶဝ် ဢဝ်ပရမႃႇၼု ဢဝ်ၼိဝ်းၶလီးယႃးၼၼ်ႉ ထိုမ်ႈသႂ်ႇသွင်လုၵ်ႈဢေႃႈ။ တေႃႇထိုင်ဝၼ်းမိူဝ်ႈၼႆႉ သမၢတ်ႈတၽၢပ်ႈရၢင်းသီႇၼႆႉ ဢၼ်ပဵၼ်ၵွင်ႉပဵၼ်ငူၼ်ႉၶွင်မၼ်းၼၼ်ႉ ယင်းတိုၵ်ႉၵိုတ်းလိူဝ်ဝႆႉ တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ရတ်ႉသျႃးတေၸႂ်ႉၼိဝ်းၶလီးယႃးၼၼ်ႉ ပိူဝ်ႈပဵၼ်ၼၵ်ႉဝိထယႃႇသၢတ်ႈၶဝ် ၵူၼ်းဢၼ်လူင်ႉလႅၼ်ႇၵတ်ႉၶႅၼ်ႇ တင်းၵၢၼ်ပၢႆးသၢႆႉ ၵၢၼ်ၶေႇမီႇ ၵၢၼ်ၶိူင်ႈလၢၵ်ႈၼၢၵ်ႈတင်းလၢႆၼၼ်ႉၼႆႉ ၶဝ်ထတ်းသၢင်ၵၼ်ဝႆႉဝႃႈ သင်ၸိူဝ်ႉဝႃႈ ရတ်ႉသျႃးၸႂ်ႉၼိဝ်းၶလီးယႃး ဢမေႇရိၵၢၼ်ႇၵေႃႈၸႂ်ႉၼိဝ်းၶလီးယႃး လၢႆလၢႆမိူင်းၸႂ်ႉၼိဝ်းၶလီးယႃးတေႃႇၵၼ် ပေႃးၼႆၸိုင် မၢၵ်ႇၵွင်ႈလူင်ၼိဝ်းၶလီးယႃး ဢၢႆၵွင်ႉ ဢၢႆငူၼ်ႉ ဢၢႆၵႂၼ်းၾႆး တေႁဵတ်းႁႂ်ႈမိူင်းၼႆႉ လပ်းသိင်ႇၵႂႃႇ ႁူဝ်သိပ်းပီမၼ်းၼႆၶႃႈ။ ဢၼ်ၼၼ်ႉတႄႉ ၶဝ်ဝိၶေႃႉဝႆႉ ထတ်းသၢင်ဝႆႉၸိူင်ႉၼၼ်ၶႃႈၼေႃႈ။ တဵမ်တဵမ်ၼၼ်ႉလႄႈ တေလႆႈပႂ်ႉတူၺ်း။ ပေႃးၵၢမ်ႇလီၵေႃႈ ႁဝ်းတေလႆႈႁၼ်ပၢင်တိုၵ်းလူင်ၵမ်ႇၽႃႇလုမ်ႈၾႃႉပွၵ်ႈသၢမ်။ ပေႃးပဵၼ်ပၢႆးဝူၼ်ႉၶႃႈ တေလႆႈဝႃႈၵၢမ်ႇလီၵၼ်ၼေႃႈ၊ ဢမ်ႇၸႂ်ႈၵူၼ်းၵူႈၵေႃႉတေလႆႈႁၼ်ၶႃႈလူးၼႃႇ။ ပေႃးဝႃႈၵေႃႉၵေႃႈတေဝႃႈ ဢိူဝ်ႈ ၵၢမ်ႇႁၢႆႉ ႁဝ်းၺႃးပၢင်တိုၵ်း။ ပေႃးပဵၼ်ပၢႆးဝူၼ်ႉႁဝ်းၶႃႈ ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈဢေႃႈ မီးမိူင်းဢမ်ႇလႆႈယူႇ မီးဝၢၼ်ႈဢမ်ႇလႆႈသဝ်း ႁိူၼ်းႁဝ်းဢမ်ႇလႆႈယူႇ ၵူႇဢမ်ႇလႆႈၼွၼ်းၼႆၵေႃႈ မၼ်းလႆႈဝႃႈပဵၼ်ပုၼ်ႈတႃႇႁဝ်း ၵုသူဝ်ႇၵၢမ်ႇတၢင်းတႃၵေႃႈဝႃႈ ၶႃႈမုင်ႈမွင်းၶႂ်ႈႁၼ်ၼေႃႈ။ ၶႃႈယုမ်ႇယမ်ဝႃႈ ပီႈၼွင်ႉၶဝ်လၢႆလၢႆၵေႃႉ တေၶႂ်ႈႁၼ်ၼေႃႈ။ သူင်ၶရၢမ်းလူၵ်ႈ ႁဝ်းၼႆႉ မၼ်းမီးဢၼ်တေသုမ်းမႃးၶႃႈၼႃႇ။ ႁိူၼ်းယေးၵေႃႈဢမ်ႇလႆႈယူႇၶႃႈလူး၊ ဝၢၼ်ႈမိူင်းၵေႃႈဢမ်ႇလႆႈသဝ်း ၵတ်းယဵၼ်မႃးၶႃႈလူး၊ ၶၢဝ်းတၢင်း 70 ပီပၢႆယဝ်ႉၶႃႈၼႃႇ။ မၢင်ၵေႃႉတႄႉ တေဝႃႈ ၵူဝ်ပၢင်တိုၵ်း ၵူဝ်ပၢင်တိုၵ်းၵမ်ႇၽႃႇပွၵ်ႈသၢမ် ၵူဝ်ၸိူင်ႉၼၼ်ၼႃႇ ၵူဝ်ၸိူင်ႉၼၼ် မၼ်းလီၵူဝ်သင်ၶႃႈ။ ယွၼ်ႉပိူဝ်ႈသင် ဢၼ်ပိူၼ်ႈမီးပဵၼ်မိုၼ်ႇလၢၼ်ႉသႅၼ်လၢၼ်ႉ ပိူၼ်ႈမီးလူတ်ႉလီၵႃးၶႅမ်ႉၶီႇ ပိူၼ်ႈမီးႁိူၼ်းလီႁိူၼ်းၶႅမ်ႉယူႇ ဢၼ်ၸိူင်ႉၼၼ်တႄႉ ပိူၼ်ႈတႄႉၵေႃႈသေလၢႆၶႃႈ။ မိူၼ်ၸိူင်ႉႁဝ်းၶႃႈ မီးဢၼ်တေသေလၢႆၶႃႈ။ ႁိူၼ်းၵေႃႈပဵၼ်ႁိူၼ်းပိူၼ်ႈ၊ မိူင်းၵေႃႈပဵၼ်မိူင်းပိူၼ်ႈ၊ တီႈယူႇတၼ်းသဝ်းၵေႃႈပဵၼ်တီႈယူႇပိူၼ်ႈ။ ႁဝ်းတႄႉမၼ်းမွၵ်ႈမီးၸႂ်ၼႆၵေႃႈ ဢိူဝ်ႈ ပိူၼ်ႈၸႂ်ႉႁဵတ်းၵၢၼ်ၵေႃႈႁဵတ်းလႆႈ။ မၼ်းပဵၼ်ႁႅင်းၵၢၼ်ၼႆၶႃႈလူးၼေႃႈ၊ ပိူၼ်ႈၸႂ်ႉႁဵတ်းၵၢၼ်ၵေႃႈႁဵတ်းလႆႈ၊ ပိူၼ်ႈဢမ်ႇႁဵတ်းၵေႃႈ ဢမ်ႇထုၵ်ႇၸႂ်ပိူၼ်ႈၵေႃႈ ပိူၼ်ႈလၢႆၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈဝူၼ်ႉဝႃႈ သင်ၸိူဝ်ႉဝႃႈ ရတ်ႉသျႃး ၸႂ်ႉၼိဝ်းၶလီးယႃး ပၢင်တိုၵ်းလူင်လုမ်ႈၾႃႉပွၵ်ႈသၢမ်ၵိူတ်ႇၶိုၼ်ႈ။ ပေႃးမၼ်းၵိူတ်ႇၶိုၼ်ႈမႃးၼႆၵေႃႈ လႆႈဝႃႈပဵၼ်ၵုသူဝ်ႇၵၢမ်ႇတၢင်းတႃႁဝ်းယဝ်ႉဢႃႈ။ မၢင်ၵေႃႉတေဝႃႈ တူၵ်းငရၢႆးၺႃးပၢင်တိုၵ်း မၼ်းဢမ်ႇၸႂ်ႈၶႃႈ။ မၼ်းဢမ်ႇၸႂ်ႈဝႃႈ ႁဝ်းတႃႇတေလႆႈလီႁၼ်ၶႃႈလူးၼေႃႈ။ မိူဝ်ႈပၢင်တိုၵ်းၵမ်ႇၽႃႇပွၵ်ႈသွင် ၵျႃႇပၢၼ်ႇမၢင်ၵၼ်ဝႃႈ ႁဝ်းၶႃႈယင်းပႆႇၵိူတ်ႇၶႃႈၼႃႇ။ ႁဝ်းဢမ်ႇလႆႈႁၼ်။ ပၢၼ်ပူႇပၢၼ်မေႃၼႃႇ ၶဝ်တႄႉ ၶဝ်ၵေႃႈတေလႆႈႁၼ်ၼေႃႈ၊ ႁဝ်းၵေႃႈ ႁဝ်းဢမ်ႇလႆႈႁၼ်ၶႃႈ။ ၸဵမ်မိူဝ်ႈပၢင်တိုၵ်းၵမ်ႇၽႃႇပွၵ်ႈၼိုင်ႈၵေႃႈ ႁဝ်းၵေႃႈဢမ်ႇလႆႈႁၼ်၊ ပွၵ်ႈသွင် ႁဝ်းဢမ်ႇလႆႈႁၼ်၊ ပွၵ်ႈသၢမ်ၼႆႉ ပေႃးႁဝ်းလႆႈႁၼ်ၼႃႇ ႁဝ်းပဵၼ်ၵူၼ်းၵၢမ်ႇလီဝႃႈ။ ယွၼ်ႉပိူဝ်ႈသင်ၼႆ ဢဝ်ႁဝ်းၶႃႈၵူၼ်းမိူင်းတႆးတႄႉ မၼ်းပဵၼ်ၵူၼ်းႁႅင်းၵၢၼ်ယၢၼ်မိူင်း မီးမိူင်းႁဝ်းၵေႃႈဢမ်ႇလႆႈယူႇ ၵမ်းပိူၼ်ႈပေႉၵိၼ် ပိူၼ်ႈၶီႇၼဵၵ်းတဵၵ်းတဵင် မီးငိုၼ်းၵေႃႈ ၵုမ်ႇႁႃငိုၼ်းပိူၼ်ႈ ၵုမ်ႇႁႃၵႃႈဝတ်းၵႃႈဝႆႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ႁဝ်းၶႃႈတႄႉ မၼ်းမီးဢၼ်တေသုမ်းဢႃႈ။ ဢၼ်ဝႃႈၵူဝ်ၵေႃႈမီးဢႃႈ ပၢင်တိုၵ်းလူင်ၵမ်ႇၽႃႇပွၵ်ႈသၢမ်ၼၼ်ႉ ႁႂ်ႈမၼ်းၵိူတ်ႇၶိုၼ်ႈဝႆးဝႆး ပၢႆးဝူၼ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ႁဝ်းမုင်ႈမွင်းႁႂ်ႈပူႇတိၼ်ႇၼႆႉ ယိုဝ်းၼိဝ်းၶလီးယႃး။ ပေႃးမၼ်းယိုဝ်းၼိဝ်းၶလီးယႃးၶိုၼ်ႈမႃးမိူဝ်ႈလႂ်ၼၼ်ႉၼႆႉ ယႃႇပေလိုမ်းဝႃႈ ရတ်ႉသျႃးၼၼ်ႉ မီးၼိဝ်းၶလီးယႃးယူႇ 6000 ပၢႆ 6000 ပၢႆ ၸမ် 7000 ဢႃႈ မၼ်းၼႃႇ 6000 ပၢႆ ၼိဝ်းၶလီးယႃးမၼ်း ၸႂ်ႉလႆႈသဵင်ႈ ၸႂ်ႉလႆႈသဵင်ႈႁူဝ်။ ဢမေႇရိၵၢၼ်ႇမီး 5000 ပၢႆ၊ ဢင်းၵိတ်ႉမီး 300 ပၢႆ၊ ၾရင်ႇသဵတ်ႈၵေႃႈ မွၵ်ႈၼၼ်ၼႆႉ၊ ၾရင်ႇသဵတ်ႈၵေႃႈၼမ် ဢင်းၵိတ်ႉၵေႃႈၼမ်။ ၼမ်ႁႂ်ႈပိူၼ်ႈၼႆႉ ပဵၼ်ဢမေႇရိၵႃႇ ပဵၼ်ရတ်ႉသျႃး။ တၢမ်းလူင်းမႃးၵေႃႈ တေပဵၼ်ၶႄႇၶဝ်။ ၶႄႇၼၼ်ႉ လႆႈငိၼ်းဝႃႈ မီးယူႇ 400 လုၵ်ႈၶႃႈၼေႃႈ၊ ၶႄႇၼႆႉၼေႃႈ။ ၶႄႇၼႆႉ လႆႈဝႃႈ မီးယူႇ 400 လုၵ်ႈ။ ၵေႃႈ ၶႄႇၼၼ်ႉ ပေႃးမၼ်းၸႂ်ႉၼိဝ်းၶလီးယႃး ၵႂႃႇၸွႆႈရတ်ႉသျႃးလူး ၶႄႇၼႆႉ တေတၢႆၼမ်လိူဝ်ပိူၼ်ႈၼႃႇ၊ ယွၼ်ႉပိူဝ်ႈ ၵူၼ်းမၼ်းၼမ်လိူဝ်ပိူၼ်ႈၼႃႇ။ ၵူၼ်းၽႂ်ၼမ်ၵေႃႈ မၼ်းတေတၢႆၼမ်ဢႃႈ။ မိူၼ်ၸိူင်ႉမိူင်းထႆးၼႆႉ မီးလုၵ်ႈၶႃႈ၊ မိူင်းထႆးမီးလုၵ်ႈ၊ မႃႇလေးသျႃးမီးလုၵ်ႈ၊ ဢိၼ်ႇတူဝ်ႇၼီးသျႃးမီးလုၵ်ႈ၊ သိင်ႇၵႃႇပူဝ်ႇမီးလုၵ်ႈ၊ ဢၼ်မီးၼႆႉ မီးၵဝ်းလီၼိူဝ်ၵူၺ်း။ ၼႂ်းဢေးသျႃးၶႃႈၼႆႉ မီးၵဝ်းလီၼိူဝ် မီးၶႄႇ မီးၵလႃး မီးပႃႇၵိတ်ႉသထၢၼ်ႇၼေႃႈ၊ မီးယူႇၸႃႉၸိူဝ်းၼႆႉၵူၺ်း။ မိူၼ်ၸိူင်ႉမၢၼ်ႈၼႆႉၵေႃႈ ငိၼ်းဝႃႈၶဝ်ဝၢင်းၽႅၼ်ဢဝ်မၢၼ်ႈၼႆႉ တေႁဵတ်းၼိဝ်းၶလီးယႃး။ သင်ၸိူဝ်ႉဝႃႈ မၢၼ်ႈမီးမႃးမိူဝ်ႈလႂ်ၵေႃႈ ပွင်ႇဝႃႈ ထႆးၵေႃႈ ဢမ်ႇၸၢင်ႈလၢတ်ႈၵႂၢမ်းဢႃႈ၊ ထႆးၵေႃႈ ဢမ်ႇၸၢင်ႈလၢတ်ႈၵႂၢမ်းသင်ဢႃႈ၊ ဢမ်ႇၸၢင်ႈႁိုဝ်တဵၵ်းတဵင် ဢမ်ႇၸၢင်ႈႁိုဝ်သၢၼ်ၶတ်းတေႃႇမၢၼ်ႈဢႃႈ။ ပေႃးဝႃႈ မၢၼ်ႈမီးၼိဝ်းၶလီးယႃး တေႃႇမၼ်းမီး တေႃႇမၼ်းမီးၵွင်ႈယွၵ်းဢႃႈ မၼ်းၵေႃႈႁႃပေႉၵိၼ်ပိူၼ်ႈတၢင်းတႂ်ႈတၢင်းၼိူဝ်။ ပေႃးမၢၼ်ႈမီးၼိဝ်းၶလီးယႃးမႃးမိူဝ်ႈလႂ် မိူဝ်ႈၼၼ်ႉၼႃႇ ၵူၼ်းမိူင်းႁဝ်းၶႃႈ တေတုၵ်ႉၶၼႃႇလိူဝ်ၼႆႉထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၵေႃႈ ႁဝ်းဢဝ်လွင်ႈတၢင်း ပၢင်တိုၵ်းဢမ်ႇတၼ်းပဵၼ်ၽွၼ်းလီ၊ ပၢင်တိုၵ်းၼၼ်ႉ ဢမ်ႇႁဵတ်းႁႂ်ႈၵူၼ်းမိူင်းလႆႈၵတ်းယဵၼ်၊ ပၢင်တိုၵ်းၼၼ်ႉ ဢမ်ႇႁဵတ်းလႆႈ။ ၵူၺ်းၵႃႈ ပေႃးဢမ်ႇမီးပၢင်တိုၵ်း ပေႃးဢမ်ႇမီးႁႅင်းသိုၵ်း ပိူၼ်ႈၵေႃႈပေႉၵိၼ်ႁဝ်းလႆႈ။ ၵူၺ်းၵႃႈ ပၢင်တိုၵ်းၼၼ်ႉတႄႉၵေႃႈ ပေႃးငိူင်ႉလႆႈ ႁႂ်ႈငိူင်ႉ၊ ပေႃးဝႄႈလႆႈ ႁႂ်ႈဝႄႈ တွၼ်ႈတႃႇၵူၼ်းတင်းၼမ် လႆႈၵတ်းယဵၼ် ယွၼ်ႉပိူဝ်ႈမၼ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈႁၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ၼႂ်းမိူင်းတႆးႁဝ်း ၼႂ်းမိူင်းႁူမ်ႈတုမ် မၼ်းတူႉလူင်ႁဝ်းၶႃႈၼၼ်ႉၼႆႉ ၽႂ်ၽႂ်ၵေႃႈ ဢွၼ်ၵၼ်ဢုပ်ႇမၢၼ်ႈ ယွၼ်ႉဝႃႈ ႁူႉဝႃႈ တူၺ်းငဝ်းလၢႆး မိူဝ်ႈလဵဝ်ၼႆႉ ၽႂ်ၽႂ်ၵေႃႈ တူၺ်းယူႇၶရဵၼ်းၵူၺ်း။ ပေႃးႁဵတ်းၼႆသေလႄႈ ယူႇၶရဵၼ်းပဵၼ်ၽၢႆႇပေႉၵႂႃႇ ၽၢႆႇတီႇမူဝ်ႇၶရေႇသီႇၼႆႉ တေမီးႁႅင်းမႃးၵမ်းလဵဝ်ဢႃႈ။ ပေႃးႁဵတ်းၼႆသေလႄႈ ယူႇၶရဵၼ်းပဵၼ်ၽၢႆႇသုမ်းၵႂႃႇ ၽၢႆႇဢၼ်ပဵၼ်ၶွမ်ႇမိဝ်ႇၼိတ်ႉၼၼ်ႉ တေမီးႁႅင်းယဝ်ႉ။ ပေႃးၶွမ်ႇမိဝ်ႇၼိတ်ႉမီးႁႅင်းၼၼ်ႉ ဢၼ်ပဵၼ်ၵူၼ်းမိူင်း ဢၼ်ၶႂ်ႈလႆႈသုၼ်ႇလႆႈသုၼ်ႇ ပဵၼ်ၽဵင်ႇပဵင်းၼၼ်ႉ မိူၼ်ၼွၼ်းၾၼ်ၵူၺ်း မိူၼ်သူးတွင်းလႆႈမုင်ႈမွင်းၵူၺ်း ဢမ်ႇမီးဝၼ်းတႃႇတေလႆႈမႃးလႆႈ။ ယွၼ်ႉပိူဝ်ႈၶွမ်ႇမိဝ်ႇၼိတ်ႉၼၼ်ႉ ၸွႆႈၵူၼ်းတီႈမီးဢဵၼ်ႁႅင်း၊ ၶွမ်ႇမိဝ်ႇၼိတ်ႉၼၼ်ႉ ၸွႆႈၵူၼ်းတီႈမီးငိုၼ်း၊ တီႇမူဝ်ႇၶရေႇသီႇၼၼ်ႉ ႁႂ်ႈမီးလွင်ႈၽဵင်ႇပဵင်း၊ ၶွမ်ႇမိဝ်ႇၼိတ်ႉသမ်ႉ ႁႂ်ႈၸဝ်ႈဢႃႇၼႃႇၵေႃႉၵုမ်းၵမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးပိၼ်ႇပၢႆႇလႅၵ်ႈလၢႆႈပၢႆးဝူၼ်ႉတၢင်းႁၼ်ၵၼ်။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းၶဝ် ဢၼ်ၶၢမ်ႇသဵင်ႈၶၢဝ်းယၢမ်း ဢူတ်းတႃလပ်း ၶပ်ႉတႃၼွၼ်းသေလႄႈ မႃးထွမ်ႇ မႃးငိၼ်း မႃးလႅၵ်ႈလၢႆႈပၢႆးဝူၼ်ႉတၢင်းႁၼ်ၵၼ် တႅမ်ႈတၢင်ႇၶဝ်ႈမႃးပၼ်ႁႅင်းၸႂ်။ ဢမ်ႇၼၼ်ၵေႃႈ ၶဝ်ႈမႃးသဵၼ်ႈၼႄမူၼ်ႉမႄးၵေႃႈယႃႇ တွၼ်ႈတႃႇၶႃႈတႄႉၵေႃႈ ပဵၼ်ႁႅင်းၸႂ် တွၼ်ႈတႃႇသိုပ်ႇတိုၵ်းသူၼ်း ပုၵ်းတိုၼ်ႇပၼ် ၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶိူဝ်းတႆးႁဝ်းၶႃႈ ၵႂႃႇထႅင်ႈတၢင်းၼႃႈယူႇ။ မႂ်ႇသုင်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်း ၼႂ်းၶမ်ႈၶိုၼ်းၼႆႉ။ မႂ်ႇသုင်ၶႃႈ။